ႁဝ်းလႆႈမႃးႁဵတ်းၵၢၼ်လီၵုသူဝ်ႇ မိူဝ်ႈလႂ်ဝၼ်းမိူဝ်ႈလႂ်ၼႆႉ မၼ်းပဵၼ်ၵုသူဝ်ႇ မၼ်းပဵၼ်ထမ်ႇမ။ ၵုသူဝ်ႇလႄႈထမ်ႇမ ပဵၼ်ဢၼ်လဵဝ်ၵၼ်။ ဢၵုသူဝ်ႇလႄႈဢထမ်ႇမ မၼ်းပဵၼ်ဢၼ်လဵဝ်ၵၼ်ၼႆ။ ၼႂ်းလေႃးၵႃႉၼႆႉ မၼ်းတေမီးယူႇသွင်ဢၼ်ၼႃႇ၊ ၵုသူဝ်ႇ ဢၵုသူဝ်ႇ ၼၼ်ႉၵေႃႈ ထမ်ႇမလႄႈဢထမ်ႇမ ဢၼ်ၼႆႉၼေႃႈ။ ပေႃးဝႃႈ ဢထမ်ႇမ ၵေႃႈ မေႃး မၼ်းမႅၼ်ႈလၢႆးၼေႃႈ။ ပေႃးမၼ်းမႅၼ်ႈလၢႆး ၵူၼ်းၼႆႉ ၵူၼ်းၼႆႉဝႃႈ ဢထမ်ႇမ ၵေႃႈ မေႃး ၼႆၸွင်ႇဝႃႈ ၼေႃႈ။ ဢထမ်ႇမၵဵပ်းၵေႃႈ မေႃး၊ ဢထမ်ႇမႁဵတ်းၵိၼ်ၵေႃႈ မေႃး၊ ဢထမ်ႇမပဵၵ်ႉၵိၼ်ၵေႃႈ မေႃး။ ပေႃးပဵၼ်ဢထမ်ႇမၼႆႉ ပဵၼ်ဢၵုသူဝ်ႇလွင်ႈလီ ၼေႃႈ။ ပေႃးပဵၼ်ၵုသူဝ်ႇၼၼ်ႉ ပဵၼ်ထမ်ႇမ၊ ပေႃးထမ်ႇမ ပေႃးလႆႈၽဵင်ႇပဵင်း ၽဵင်ႇပဵင်းၵၼ်ၼေႃႈ။ ပိူၼ်ႈပျႃး ႁဝ်းပျႃး ႁဝ်းပျႃး ပိူၼ်ႈပျႃး ပေႃးပဵၼ်ထမ်ႇမ ၽဵင်ႇပဵင်းၵၼ် မၼ်းၸၢင်ႈဝႃႈၵၼ်ၼႃႇ။ ပေႃးဢထမ်ႇမၼႆႉ ပေႃးႁဝ်းသမ်ႉပျႃး ပိူၼ်ႈသွင်ပျႃး ပေႃးႁဝ်း မိူၼ်ၸိူင်ႉပိူၼ်ႈမႃးၵဵပ်းၵႂၢတ်ႇၼေႃႈ ႁဝ်းလႆႈသမ်ႉပျႃး ပိူၼ်ႈလႆႈသမ်ႉႁႃႈပျႃး ၼႆၼေႃႈ ၸွင်ႇၽဵင်ႇပဵင်းၼႆႉ ပေႃးၽဵင်ႇပဵင်း ပဵၼ်ထမ်ႇမ ဢထမ်ႇမ ပဵၼ်ဢထမ်ႇမ ၼႆၼေႃႈ။ ထမ်ႇမလႄႈဢထမ်ႇမ သွင်ဢၼ်ၼႆႉ ၼၼ်ႉၵေႃႈ ၵုသူဝ်ႇလႄႈဢၵုသူဝ်ႇ သွင်ဢၼ်ၼႆႉ ဢၵျူဝ်းမႃးပၼ်ၵေႃႈ မိူၼ်ၵၼ် သွင်လဵၼ်ႈမိူၼ်ၵၼ် မိူၼ်ၼႆၼေႃႈ။ ၼၼ်ႉၸင်ႇဝႃႈ ၽြႃးပဵၼ်ၸဝ်ႈ ၼ ႁိ ထမ်ႇမေႃး ဢထမ်ႇမေႃး ၸ ဢုပေႃးတမဝိပႃႇၵိၼေႃး ဢထမ်ႇမေႃး ၼိရယံ ႁေတိ ထမ်ႇမေႃး ပႃႇပေႇတိ သုၵတေႇ။ ၽြႃးပဵၼ်ၸဝ်ႈဝႃႈၼေႃႈ ၼ ႁိ ထမ်ႇမေႃး ဢထမ်ႇမေႃး ၸ ဢုပေႃးတမဝိပႃႇၵိၼေႃး။ ထမ်ႇမလႄႈဢထမ်ႇမ သွင်ဢၼ်ၼႆႉ ဢၵျူဝ်းမႃးပၼ်ဢမ်ႇမိူၼ်ၵၼ်ဝႃႈ။ ဢထမ်ႇမေႃး ၼိရယံ ႁေတိ ပေႃးပဵၼ်ဢထမ်ႇမ ပေႃးၼႆ ဢွၼ်ၵႂႃႇ မိူဝ်းငရၢႆး ဝႃႈၼႆ။ ထမ်ႇမေႃး ပႃႇပေႇတိ သုၵတေႇ ပေႃးပဵၼ်ထမ်ႇမ ပေႃးၼႆ ဢွၼ်ၵႂႃႇ သုၵတိ တီႈလီတီႈမျၢတ်ႈ ၸၢတ်ႈသိူဝ်း ၸၢတ်ႈသႃႇ ၽဝၸၢတ်ႈၵူၼ်းပၢၼ်ၽီ ဝႃႈ။ ပေႃးပဵၼ်ထမ်ႇမ ၵႂႃႇတီႈလီတီႈမျၢတ်ႈ ၽဝၸၢတ်ႈၵူၼ်းပၢၼ်ၽီ တီႈလီတီႈမျၢတ်ႈ ဢွၼ်ၵႂႃႇ တေၵႂႃႇပဵၼ်ၸိူင်ႉၼၼ် ပေႃးပဵၼ်ထမ်ႇမ။ ယွၼ်ႉၼၼ်လႄႈ ထမ်ႇမ ဢထမ်ႇမ သွင်ဢၼ်ၼႆႉ ႁဝ်းလူဝ်ႇလႆႈလိူၵ်ႈ ပႆသဵၼ်ႈတၢင်းထမ်ႇမ ၼေႃႈ၊ လူဝ်ႇလႆႈလိူၵ်ႈပႆသဵၼ်ႈတၢင်းထမ်ႇမ။ ၸဝ်ႈသြႃႇထမ်ႇမေႃးတိယႃႇ ၵဵင်းတုင် ၸဝ်ႈသြႃႇထဝ်ႈမိူင်းပႆႇလွၼ်ႇ မၼ်းဝႃႈၼေႃႈ၊ ပေႃးၵူဝ်လႆႈတုၵ်ႉၶ ႁႂ်ႈၸွမ်းထမ်ႇမလႄႈ ဝႃႈ၊ ပေႃးဢွၵ်ႇၼွၵ်ႈထမ်ႇမ တေတုၵ်ႉၶၵူႈၸၢတ်ႈ မၼ်းဝႃႈဝႆႉၼေႃႈ။ ၸွင်ႇမႅၼ်ႈ မႅၼ်ႈၼေႃႈ။ ပေႃးၵူဝ်လႆႈတုၵ်ႉၶၼႆ တုၵ်ႉၶၼႆႉ ၶဝ်ၵေႃႈၵူဝ် ၵူႈၵေႃႉယူႇ ဢေႈ ၵူဝ်။ မီးယူႇၶႃႈ တၢင်းလင် ၸဵမ်တၵ်ႉသိၼ် ပေႃးလႆႈၵူဝ် တၵ်ႉသိၼ်ၼႃႇ ၵူဝ်တုၵ်ႉၶ ၵူဝ်ၼေႃႈ။ ပေႃးၵူဝ်တုၵ်ႉၶၼႆ တေလႆႈၸွမ်းထမ်ႇမ တေလႆႈၸွမ်းဢထမ်ႇမ တေလႆႈၸွမ်းထမ်ႇမၼေႃႈ။ ပေႃးၵူဝ်လႆႈတုၵ်ႉၶ ႁႂ်ႈၸွမ်းထမ်ႇမလႄႈဝႃႈ၊ ပေႃးဢွၵ်ႇၼွၵ်ႈထမ်ႇမ တေတုၵ်ႉၶၵူႈၸၢတ်ႈၼေႃႈ။ မၼ်းၸဝ်ႈဝႃႈ မၼ်းၵေႃႈ ၽြႃးပဵၼ်ၸဝ်ႈၵေႃႈ မၼ်းဢဝ်ၵႂၢမ်းဢၼ်ၽြႃးပဵၼ်ၸဝ်ႈဝႃႈ မၼ်းလႆႈၼႆယဝ်ႉၼေႃႈ။ ဢၼ်ၼႆႉ ၶိုၼ်းလၢတ်ႈမႃး ၵႂၢမ်းတႆးႁဝ်း ၵူၼ်းတႆးႁဝ်း ပွင်ႇၸႂ် ၸဝ်ႈသြႃႇထဝ်ႈမၼ်းလၢတ်ႈၼႃႇ။ ပေႃးၵူဝ်လႆႈတုၵ်ႉၶၼႆ ဢဝ်ထိုင်ၸွမ်းထမ်ႇမၼႃႇ၊ ယႃႇပေဢထမ်ႇမၼႆ ယႃႇပေႁဵတ်းၼၼ်ၼႃႇ။ ပိူၼ်ႈႁဵတ်းတေႃႇႁဝ်းၵေႃႈလီ၊ ႁဝ်းၵႂႃႇႁဵတ်းတေႃႇပိူၼ်ႈ ၸွင်ႇမၼ်းတေလီ ဢမ်ႇလီၼႆ မၼ်းပဵၼ်ၸိူင်ႉၼႆၼေႃႈ။ ၵူၼ်းႁဵတ်းထမ်ႇမလႄႈ ၵူၼ်းႁဵတ်းဢထမ်ႇမၼႆႉ မိူဝ်ႈၵႆႈၼၼ်ႉ ဢထမ်ႇမၼႆႉ ဢွၼ်ၵႂႃႇငရၢႆး။ ပေႃးပဵၼ်ထမ်ႇမႁင်း ဢွၼ်ၵႂႃႇတီႈ မိူင်းၵူၼ်းမိူင်းၽီ တီႈလီတီႈမျၢတ်ႈ ၸၢတ်ႈသိူဝ်းၸၢတ်ႈသႃႇ ဢၼ်ၼႆႉ ၸွင်ႇၸႂ်ႈ။ ပေႃးတူၺ်းဢဝ်ၽြႃးပဵၼ်ၸဝ်ႈလႄႈ ဢၼ်ပဵၼ်ၼွင်ႉမေးမၼ်းၸဝ်ႈ တေႇဝတၢတ်ႈ ၸွင်ႇၸႂ်ႈ။ တေႇဝတၢတ်ႈၼႆႉပဵၼ်ၽႂ်၊ ၼွင်ႉမေးၽြႃးပဵၼ်ၸဝ်ႈၼေႃႈ၊ လႆႈဝႃႈၼွင်ႉမေးၼႃႇ။ ပေႃးပဵၼ်မၢၼ်ႈၵေႃႈ လႆႈဝႃႈယွၵ်ႉၽႃႉ၊ ၵႂၢမ်းတႆးလႆႈဝႃႈၼွင်ႉမေးၼႆ ၸိူင်ႉၼၼ်ၵူၺ်းၼႃႇ။ တေႇဝတၢတ်ႈၼႆႉ ပဵၼ်ၼွင်ႉၼၢင်းယသေႃးဢႃႈ၊ ပဵၼ်ၶိူဝ်း ၸဝ်ႈၶိူဝ်းၶုၼ်ၶဝ်ၼေႃႈ။ ၼၢင်းယသေႃးၵေႃႈ လႆႈယူႇမိူင်းလႂ်ၼႃႇ၊ တေႇဝတႁ ၸႂ်ႈ ၸွင်ႇၸႂ်ႈ။ မိူင်းတေႇဝတႁ ၼၢင်းယသေႃးၶဝ် ၸဝ်ႈတေႇဝတၢတ်ႈၶဝ်ၼႆႉ ၼႃးလွင်းၸဝ်ႈသိတ်ႉထၢတ်ႈထ ပဵၼ်မိူင်းၵပိလဝတ်ႉ ၸွင်ႇၸႂ်ႈ။ ၶဝ်ၼႆႉ ပေႃးတူၺ်းပိုၼ်းၶဝ်ၼႆႉ ပဵၼ်ပီႈပဵၼ်ၼွင်ႉၵၼ်ၵေႃႈ ၸၢတ်ႈၵွၼ်ႇၵေႃႈၼႃႇ။ မိူဝ်ႈၵႆၵႆၵေႃႈ ၶဝ်ၼႆႉပဵၼ်ပီႈပဵၼ်ၼွင်ႉၵၼ်မႃးဝႆႉ၊ ပဵၼ်ၶိူဝ်းပီႈၶိူဝ်းၼွင်ႉၵၼ်ၵေႃႈဝႆႉ။ ပေႃးလႆႈဝႃႈတႄႉၼႆႉၼႃႇ ၶိူဝ်းၶုၼ်သွင်ဢၼ် ၼၼ်ႉလႄႈ ႁဝ်းၶႂ်ႈဢဝ်ၶိူဝ်းလႄႈဝႆႉႁေ ဢၼ်ပဵၼ်တေႇဝတၢတ်ႈ ၽြႃးပဵၼ်ၸဝ်ႈ ပဵၼ်ၽြႃးႁေ ၵျွၵ်ႉၽႅဝ်မႃးမိူင်းၵပိလဝတ်ႉ ပေႃးၼႆၵေႃႈ ၼၵူဝ်ႇ ဢၼ်ပဵၼ်ပေႃႈၼၢင်းယသေႃးၶဝ်ၼၼ်ႉ ပေႃႈၸဝ်ႈၼၼ်ႉၼႃႇ ၵဵၼ်ၼပ်ႉၼိူဝ်ၽြႃးပဵၼ်ၸဝ်ႈႁေ ႁဵတ်းသင်လႄႈ ၵဵၼ်ၼပ်ႉလႃႇၼႆ ပေႃးတေသဵၼ်းသၢႆးဝႃႈ မၼ်းတႃႇတေၵဵၼ်ၼပ်ႉပဵင်းၵၼ်။ ပေႃးပဵၼ်ၵူၼ်းမိူဝ်ႈလဵဝ်ၵေႃႈ လႅပ်ႈၶႂ်ႈၵဵၼ်ၼပ်ႉႁေ ၶဝ်ထၢင်ႇလႆႈၼႃႇ။ ႁဵတ်းသင်လႄႈၼႆ လုၵ်ႈယိင်းမၼ်း တိုၵ်ႉၵိူတ်ႇလုၵ်ႈဢွၼ်ႇ ႁၼ်ၼႃႈလုၵ်ႈဢွၼ်ႇမိူဝ်ႈၼႆႉ ပၢႆႈပႅတ်ႈၵႂႃႇတေႃးထႃႇႁေလႄႈ တႄႉႁႃႉ ၽြႃးလွင်းၼၼ်ႉၼေႃႈ ဝၼ်းၸဝ်ႈယႃႇႁုလႃႇၵိူတ်ႇမႃးၼၼ်ႉ ဝၼ်းၼၼ်ႉ ၵၢင်ၶိုၼ်းၽႃႉပၢႆႈၵႂႃႇၼႆၼႃႇ ၵႂႃႇတေႃးထႃႇဝႆႉ ၶၢဝ်းတၢင်း 5-6 ပီ ၵႂႃႇတူၺ်း လဵင်ႉၵေႃႈဢမ်ႇလဵင်ႉ တူၺ်းၵေႃႈဢမ်ႇတူၺ်း။ ပေႃးပဵၼ်ႁဝ်း မၼ်းတႄႉ တေၸႂ်လမ်လႄႈ ၼႆၼႃႇၼေႃႈ လႅပ်ႈၸႂ်လမ်ဢႃႈ။ ပဵၼ်ၸိူင်ႉၼႆၼႆၼေႃႈ။ ပေႃးၼႆဝႃႈတႄႉလႄႈ ဝၼ်းဢၼ်ပဵၼ်လုၵ်ႈယိင်းၶဝ် တိုၵ်ႉၵိူတ်ႇလုၵ်ႈႁႅဝ်လႄႈ တိုၵ်ႉတေဝႃႈ ၼိူဝ်ႉလိူတ်ႈၼုမ်ႇ လူဝ်ႇၵူၼ်းဢွမ်ဢွမ်ဢီးဢီး တႅင်ႇၽွင်ႈၼၼ်ႉ ပေႃးလႆႈဝႃႈတႄႉၼႃႇ။ ၼႆႉ ပၢႆႈပႅတ်ႈ တၢင်းလိပ်းတၢင်းၸၼ်ႉၼၼ်ႉၼႃႇ သွင်ႇပႆႇႁဵတ်းၼႆႉ ၵၢင်ၶိုၼ်းၽႃႉ ၶီႇမႃႉသွင်ႇပၢႆႈ။ ယွၼ်ႉၼၼ်လႄႈ ဢၼ်ပဵၼ်ပေႃႈၼၢင်းယသေႃးၵေႃႈ ၶိုၼ်းၵဵၼ်ၼပ်ႉႁေဢိတ်း။ ပဵၼ်ႁဝ်းၵေႃႈ မၼ်းတၢၼ်ႇလီၵဵၼ်ၼပ်ႉၼေႃႈ။ ယၢင်ႇၼႆၵေႃႈ စဉ်းစားတူၺ်းဢႃႈၼႃႇ။ ယွၼ်ႉၼၼ်လႄႈ ၽွမ်ႉႁူႉလွင်ႈၵႂႃႇ ၵဵၼ်ၼပ်ႉ တေဢဝ်မိူဝ်ႈၼၼ်ႉၵႂႃႇ ဝႃႈတိုၵ်ႉႁၼ်လီ သၢၼ်ၶတ်းတႃႇသေႇ ၶၢဝ်းတၢင်း 6 ပီၵႂႃႇ ၸၢင်ႈႁႂ်ႈပဵၼ်ၽြႃးမႃးၵေႃႈ ဢမ်ႇၵဵၼ်ၼပ်ႉ။ ယွၼ်ႉပိူဝ်ႈပႅတ်ႈလုၵ်ႈမၼ်းႁေၵႂႃႇ လုၵ်ႈမၼ်းတိုၵ်ႉၵိူတ်ႇႁၼ် တိုၵ်ႉၵိူတ်ႇႁေ တိုၵ်ႉပဵၼ်ၼိူဝ်ႉလိူတ်ႈမႂ်ႇ ပႅတ်ႈလုၵ်ႈၵေႃႈႁေၵႂႃႇၼႆ။ တိုၼ်းမိူဝ်ႈတႄႇၸၢင်ႈၵေႃႈ တႄႇမိူဝ်ႈဢသၢၵ်ႈ 16 မၼ်းၸဝ်ႈၵေႃႈ ၵႂႃႇထၢမ်ၼၢင်းယသေႃး ၼေႃႈ ၵႂႃႇထၢမ်ၼၢင်းယသေႃး။ ပေႃႈၼၢင်းယသေႃးၶဝ်ဝႃႈႁိုဝ် လုၵ်ႈသူၼၼ်ႉ တမ်ႈမေႃပိင်ႇၺႃႇႁင် တမ်ႈၵႂႃႇၶိုၼ်ႈၵျွင်းတႅၵ်ႉၵသူႇၵေႃႈလႆႈ ပွႆႇၵေႃႈဢမ်ႇလႆႈ ပိင်ႇၺႃႇၵေႃႈဢမ်ႇမေႃ ႁဝ်းဢမ်ႇပၼ်လုၵ်ႈယိင်းႁဝ်းလႆႈ။ ဢေႃႈ လုၵ်ႈဝႃႈပုတ်းဝႃႈၶၢတ်ႇ ဝႃႈလိုၵ်ႉဝႃႈလႅမ်ဢႃႈ။ မိူဝ်ႈၵႂႃႇထၢမ်ၼၼ်ႉၵေႃႈ ၼေႃႈ ဢသၢၵ်ႈ 16 ၸိူင်ႉၼႆ ၶႃႈဢဝ်ၵၼ်ၼႆႉ ၶိုၼ်ႈႁေႃၶိုၼ်ႈႁိူၼ်းၼၼ်ႉၼႃႇ ၵႂႃႇထၢမ် ဢသၢၵ်ႈ 16 ၵႂႃႇထၢမ် ၶွင်လႆႈမႃးလူး ၼေႃႈ။ ပေႃႈၶဝ်ၶိုၼ်းပွၵ်ႈမႃး ပေႃႈၵႂႃႇထၢမ် ၸွင်ႇလႆႈၼႆ လႆႈဢၢႆႈၼႆဝႃႈၼႃႇ။ ႁဵတ်းသင်လႆႈဢႃႈ မႂ်းဢမ်ႇမီးပိင်ႇၺႃႇႁင်ၼႆဝႃႈ။ ၽြႃးလွင်းၸဝ်ႈသိတ်ႉထၢတ်ႈ ၵႂႃႇၶိုၼ်ႈၵျွင်းၵႃႈလႂ် ၸွင်ႇသူယၢမ်ႈငိၼ်း ယၢမ်ႈငိၼ်းၼေႃႈ။ ဢွင်ႇၸၼ်ႉႁင်လႄႈ ၸွင်ႇသူႁူႉ 12 တၢၼ်း 13 တၢၼ်း ၸွင်ႇဢွင်ႇ ဢွင်ႇ ႁဵတ်းၸိူင်ႉၼႆၼေႃႈ။ ပေႃးၼႆ ပေႃးဝႃႈ လုၵ်ႈႁဝ်းလၢင်းႁဝ်းၼႆႉ ပေႃးဝႃႈမၼ်းမီးပိင်ႇၺႃႇ ပေႃးၼႆ ပိူၼ်ႈဢထၢင်ႇလႄႈ ၸွင်ႇဢထၢင်ႇလႄႈ မိူဝ်ႈလဵဝ်ၵေႃႈ မိူၼ်ၼၼ်ၼႆလႄႈ။ သင်ၸိူဝ်ႉဝႃႈ လုၵ်ႈယိင်းႁဝ်းလႆႈပွႆႇလူင်ႁေ လုၵ်ႈၸၢႆးပိူၼ်ႈၼႆႉ တၢၼ်းၵေႃႈဢွင်ႇ ပေႃးၼႆတႄႉ မႂ်းၼႃႈလဵၵ်ႉလဵၵ်ႉႁႃႉ ပိူၼ်ႈဝႃႈ ပိူၼ်ႈဢထၢင်ႇလႄႈ။ ယွၼ်ႉၼၼ်လႄႈ ထိုင်မိူဝ်ႈဝၼ်းၵႂႃႇထၢမ်ၼၼ်ႉၼႃႇ တိုၼ်းဢသိၼ်ႇပေႇဝႃႈ တၢင်းၶိင်းတူဝ်ဝႃႈ ပုတ်ႉထၼေႃႈ ၼၼ်ႉပဵၼ်ပေႃႈၼၢင်းယသေႃးၶဝ်ၼၼ်ႉၼႃႇ။ တိုၼ်းဝႃႈ ပုတ်ႉဝႃႈၶၢႆၸိူင်ႉၼၼ် လုၵ်ႈသူမီးပိင်ႇၺႃႇ ႁဝ်းဢမ်ႇပၼ်လုၵ်ႈယိင်းႁဝ်းလႆႈ ၼႆၵေႃႈ ၼိုင်ႈၼိုင်ႈ ၼေႃႈ။ ၽိူဝ်ႇၵႂႃႇထၢမ် ပေႃႈၶဝ်ပွၵ်ႈမႃး ၶဝ်ၸွင်ႇလႆႈပေႃႈၼႆ လႆႈ ၼႆဝႃႈ ႁဵတ်းသင်လႄႈ ၶဝ်ဝႃႈ မၼ်းမီးပိင်ႇၺႃႇဝႃႈ ဢၼ်ဝႃႈၼႃႇ။ ပေႃးၶႂ်ႈလႆႈမေးၵေႃႈ ထူပ်းၵၼ်ၵေႃႈ မႂ်းမီးပိင်ႇၺႃႇၵေႃႈ ၼႆဝႃႈ ပေႃႈၶဝ်ဝႃႈမၼ်းၼႃႇ။ ပေႃႈၼႆဝႃႈ ၼႂ်းလေႃးၵႃႉၼႆႉ ဢၼ်ပိူၼ်ႈဢၢင်ႈၼႆႉ မီးပိင်ႇၺႃႇဢီႈသင်ၼႃႇ ၼႆဝႃႈ။ ၸဝ်ႈသိတ်ႉထၢတ်ႈ ထၢမ်ပေႃႈၶဝ် ၶုၼ်ႁေႃၶမ်းသုၵ်ႉထေႃး ၼႂ်းၶိူဝ်းၸဝ်ႈၶိူဝ်းၶုၼ်ႁဝ်းၼႆႉတႄႉ ပိင်ႇၺႃႇယိုဝ်းၵၢင်ႇဢၢႆႈ ပိူၼ်ႈဢၢင်ႈၼႃႇ ၼႆဝႃႈ ပေႃးမေႃတႄႉ ၼႆဝႃႈ ၸွင်ႇမႂ်းမေႃၼႆႉ ၼႆဝႃႈ ပေႃးမေႃၵေႃႈပျႃး ပေႃးဢမ်ႇပျႃးၵေႃႈ ဢမ်ႇလႆႈဢဝ်ဝႃႈ မေးၼႆႉ ၼေႃႈ ႁဵတ်းၸိူင်ႉၼႆဢႃႈ လႆႈၵႂႃႇ ၼႆဝႃႈၼႃႇ။ ပေႃးဝႃႈ ၶေႉၵၼ် ပျႃးပိင်ႇၺႃႇၵၼ် ပေႃးၼႆ ႁဵတ်းၼႆ ပျႃးဢမ်ႇလႆႈႁႃႉၵေႃႈ ၼႆဝႃႈၼႃႇ။ ၵူၼ်းမေႃယိုဝ်းၵၢင်ႇ ၼႂ်းမိူင်းၼၢင်းယသေႃးၶဝ် ၼႂ်းမိူင်းတေႇဝတႁ ႁွင်ႉမႃး တႃႇပႅတ်ႇၵေႃႉ၊ ၼႂ်းမိူင်းပေႃႈႁဝ်းၼႆႉ ႁွင်ႉမႃးပႅတ်ႇၵေႃႉ၊ ဢၼ်ၵတ်ႉၶႅၼ်ႇမၼ်းသုတ်းမၼ်း ဢၼ်ယၢမ်ႈ ဢၼ်ယဵမ်ႈ ဢၼ်တေႃႇတေမေႃၸိူဝ်းၼၼ်ႉၵေႃႈ ယႃႇပေႁွင်ႉမႃးၼႆဝႃႈ။ ဢၼ်လႅၼ်ႇ ဢၼ်ၽႆး ဢၼ်ၵတ်ႉ ဢၼ်ၶႅၼ်ႇမၼ်းၼၼ်ႉ ႁွင်ႉမႃး ၼိုင်ႈမိူင်းပႅတ်ႇၵေႃႉ ပႅတ်ႇၵေႃႉ တၢင်းတေႃႇႁဝ်းၶေႉၶဵင်ႇၵၼ်ၼႆႉ မီးၼႆႉ ဢလွင်းယိုဝ်းလၢဝ်ဢႃႈ ပိူၼ်ႈၼၢင်းမီးၸႃႇႁူႉၼႆႉ မိူဝ်ႈၵေႃႉလဵၵ်ႉႁဝ်းၵႆႉလႆႈၽတ်းယႃႈ ဢလွင်းယိုဝ်းလၢဝ်ၶႃႈၼေႃႈ။ ၽြႃးလွင်းႁဝ်းဢႃႈ မၼ်းယိုဝ်း တင်းၵူၼ်းမေႃၵၢင်ႇၼေႃႈ ဢၼ်မေႃၶႅၼ်ႇသုတ်းမၼ်း မိူင်းၼၢင်းယသေႃးၶဝ် ပႅတ်ႇၵေႃႉ မိူင်းၵေႃႉၶဝ် ပႅတ်ႇၵေႃႉ မႃးႁဵတ်းၶဵင်ႇလူင်ယဝ်ႉလႄႈ သေႃႉၵူၼ်းသွင်မိူင်းသွင်မိူင်း မႃးပႂ်ႉတူၺ်း တင်းၵျႃႉၼႆၼႃႇ။ ပေႃးႁဵတ်းၸိူင်ႉၼၼ် ၽြႃးလွင်းႁဝ်းၼႆႉ ၼုင်ႈၶူဝ်းလႅင်လီလီငၢမ်းငၢမ်းဝႃႈၼႆၼႃႇ ပတ်ႉထႅပ်ႈလႅင်းၶၢႆ ပႃးၵၢင်ႇၶႃသႅင်ဝႆႉငၢမ်းဢိူဝ်ႈ ၽႄႉၵၼ်ၼႃႇ ၼေႃႈ။ မေႃၵၢင်ႇ 16 ၵေႃႉ သွင်တိူင်းသွင်မိူင်းၼႆႉ ယိုဝ်းၶိုၼ်ႈၽႃႉၵႂႃႇ။ ဢၼ်ပဵၼ်ပိုၼ်ၵၢင်ႇၶဝ် ၶဝ်ယိုဝ်းၶိုၼ်ႈၽႃႉၵႂႃႇၼၼ်ႉ ၽြႃးလွင်းယူႇတၢင်းလင်ႁေ ယိုဝ်းၸပ်းဢဝ်ၵူႈပိုၼ်ဝႃႈ ယိုဝ်းၸပ်းဢဝ်ၵူႈပိုၼ်ဝႃႈ ပေႃးပဵၼ်ႁဝ်းၸွင်ႇလႆႈၸပ်းၼႆ မုၵ်ႉလႂ်မေႃၸပ်းယူႇ ယႂ်ႇဝႃႈ ၸပ်းဝႃႈ ယိုဝ်းတၢင်းတဵမ်ၶိုၼ်းယူႇ ၼေႃႈ။ ၶႅၼ်ႇၵၼ်ၼႃႇၼႃႇ ၽြႃးလွင်းႁဝ်းၼႆႉ ယူႇတၢင်းလင်ၼႆႉ ယိုဝ်းၼႆႉ ၽၵ်းဝႆႉ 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 ၼႆႉ ၸပ်းဢဝ်ၵူႈဢၼ်ၼႃႇ။ ပိုၼ်ၵၢင်ႇၶဝ်ၸိူဝ်းၼၼ်ႉ သိၵ်ႇပဵၼ်သွင်ၽၢၵ်ႇၵႂႃႇၵူႈဢၼ်ၼႃႇ။ ၶႅၼ်ႇၵၼ်ၼႃႇ ၵူၼ်းမႃးပႂ်ႉတူၺ်းၼႆႉ ၵူၼ်းသွင်တိူင်းသွင်မိူင်း မိူင်းၼၢင်းယသေႃးၵႂႃႇ မိူင်းၵပိလဝ မိူင်းၵေႃႇၵႂႃႇၼႆႉၼႃႇ သွင်တိူင်းသွင်မိူင်း ၵူၼ်းၼႆႉ ၸွင်ႇတေဢေႇဢႃႈ ဢေႇလူး ၼမ်တႄႉတႄႉဢေႃႈၼႃႇ။ ဢူဝ်ႈ ၶႅၼ်ႇတႄႉဢေႃႈ ၶႅၼ်ႇတႄႉဢေႃႈၼႆႉ မၼ်းၶိုၼ်းယိုဝ်းၼႆၼႆႉ ပိုၼ်ၵၢင်ႇမၼ်းၼႆႉ ၶိုၼ်းယိုဝ်းၶိုၼ်ႈၽႃႉၵႂႃႇ မိူၼ်ၸိူင်ႉၼင်ႇလၢဝ်ၼၼ်ႉၵေႃႈ ႁဵတ်းလႆႈဝႃႈ။ ပိုၼ်ၵၢင်ႇဢၼ်ယိုဝ်းၶိုၼ်ႈၵႂႃႇႁေ ၵႂႃႇတေႃႉၵၼ် ၵႂႃႇတႄႉၵၼ်ၼႆႉ မိူၼ်ၸိူင်ႉၵုင်ႇလၢဝ်ၼၼ်ႉ ႁဵတ်းၸိူင်ႉၼၼ်ၵေႃႈ ၼႄလႆႈ။ ႁဝ်းၼႆႉ တေႁဵတ်းၼႆဢႃႈၼေႃႈ။ ဢဝ်မိုဝ်းၵႂႃႇတႅမ်ႈၵႂႃႇတႅမ်ႈ ၵူၼ်းၼိုင်ႈ ႁႂ်ႈပဵၼ်ယၢပ်ႇဢဝ်လၢဝ်ၼႆႉ ၼႆဝႃႈ ဢဝ်ပိုၼ်ၵၢင်ႇယိုဝ်းၶိုၼ်ႈၽႃႉ ႁဵတ်းၼႆဢဝ်ၼႆၼႃႇ။ တၢၼ်ႇၼၼ်ႉၼႃႇ မၼ်းၶႅင်ၼႆႉ တိုၼ်းမၼ်းၵိူတ်ႇပၢၼ်မႃး ပတိၽၢၼ်ႇၺၢၼ်ႇဝႃႈၼႆ ၵိူတ်ႇပၢၼ်မႃး ၼေႃႈ။ ပေႃးမဵဝ်းလမ်းမဵဝ်းလႅမ်ဝႃႈၼႆ မိူၼ်ၸိူင်ႉၼၢမ်ၼႆႉ ၼၢမ်ၼႆႉ ပေႃးဢွၵ်ႇမႃးၵေႃႈ ၶဝ်ဢမ်ႇလႆႈၵႂႃႇဝိတ်ႉပၼ်မၼ်း ၵိုဝ်းမၼ်းလႅမ်ဢွၵ်ႇမႃး မၼ်းၼၼ်ႉၼႃႇ ၸွင်ႇၶဝ်လႆႈဝိတ်ႉပၼ်ၼႃႇ ၼၢမ်ၼႆႉ မၼ်းၵိုဝ်းလႅမ်ဢွၵ်ႇမႃးၼႆႉ မဵဝ်းၵျႃႉမဵဝ်းၶႅၼ်ႇၶဝ်ၼႆႉ ၼေႃႈ ဢၼ်ပိူၼ်ႈၵႂၢမ်းတႆးဝႃႈၼႃႇ ပေႃးမဵဝ်းတေၵျႃႉ ဢမ်ႇၽႃႉ တိုၼ်းလီၵႂႃႇ ၼေႃႈ။ ပေႃးမဵဝ်းတေလူၼ်ႉၼႆ ၶဵဝ်မူၼ်ႈတေလဵၵ်ႉ မၼ်းၼၼ်ႉၼႃႇ။ ပေႃးမဵဝ်းတေလူၼ်ႉၼႆ ၶဵဝ်မူၼ်ႈတေလဵၵ်ႉၵႂႃႇ။ ပေႃးမဵဝ်းတေၵျႃႉၼႆ ၵွၼ်ႇၶၢမ်ႇလူၼ်ႉၶၢမ်ႇ တိုၼ်းမၼ်းလီဢႃႈ လႆႈၵွင်ႉလႆႈၶၢမ်ႇလႆႈလၢင်ႇ ၶိုဝ်းၸိူင်ႉၼႆ ၽြႃးလွင်းဢႃႈ ၵႂႃႇၶိုၼ်ႈၵေႃႈလႄႈ မေႃမႃး ပိၺ်ႇၺႃႇပႃႇရမီႇၼႆႉၼႃႇ လႄႈဢႃႈ ၵူၼ်းတူၺ်းၸၢတ်ႈၵွၼ်ႇမၼ်းၼႆႉၵေႃႈ ပၢၼ်ၸဝ်ႈမေႃသထႃႇၶဝ်ၸဝ်ႈၵႂႃႇၸိူဝ်းၼၼ်ႉ ပၢၼ်ဢႃႇတႃႇသမုၶ ၶဝ်ၸိူဝ်းၼၼ်ႉ တိုၵ်ႉၵေႃႉလဵၵ်ႉၵူၺ်းဢႃႈ ဢထႃႇပႆႇဢဝ် 10 ပီၵူၺ်းဢႃႈ ၼေႃႈ။ ပိၺ်ႇၺႃႇဢထႃႇရသ လွင်ႈၵျႃႉ လွင်ႈၶႅၼ်ႇ လွင်ႈတၢၼ်ႇ လွင်ႈမေႃၼႆႉ တိုၼ်းမၼ်းမေႃမႃး လီဢၢမ်း သူလႆႈယိၼ်းၼႆႉ ၸၢတ်ႈၸဝ်ႈမေႃႁေႃၼႃႇ ၸၢတ်ႈၸဝ်ႈမေႃႁေႃ ၸဝ်ႈမေႃႁေႃၼႆႉ ၵေႃႉလဵၵ်ႉလဵၵ်ႉၵူၺ်း ဢႃႇယုတိုၵ်ႉမီး 7 ၶူပ်ႇၵူၺ်း တႆးၵေႃႉၼႆႉ မီး 500 ၵေႃႉ ၵူၼ်းပၢၼ်လဵဝ်ၵၼ်လၢႆဢႃႈ 500 ၵေႃႉ တႃႇၶဝ်တေဢဵၼ်ၼမ်ႉၼွင်ၶဝ် ယေႇၵၢၼ်ႇၶဝ်ၼႆႉ ႁဵတ်းဢဝ်ၵူၺ်းဢႃႈ ၸဝ်ႈမေႃႁေႃသထႃႇၵေႃႉဢွၼ်ႇၼႃႇ လွၼ်ႉဢႃႇယုဢသၢၵ်ႈ 7 ၶူပ်ႇၵူၺ်းဢႃႈ ႁဵတ်းၼွင်ၼႆႉ ၶိုၵ်ႉဝႃႈၶိုၵ်ႉ ၶိုၵ်ႉႁဵတ်းၼွင်ၸဝ်ႈႁေႃၶမ်း ဢၼ်ယူႇၼႂ်းဝဵင်းဢႃႈ တၢၼ်ႇၼႆႉဢႃႈ ၼေႃႈ။ ၸဝ်ႈမုၼ်ၸဝ်ႈၶုၼ်ႁေႃၶမ်းၼႆႉ ယိၼ်းၶၢဝ်ႇဝႃႈ ၼွင်ၸဝ်ႈမေႃႁေႃၶဝ်ၼႆႉ ၶႅမ်ႉၼႃႇ ၽႂ်ၵေႃႈမႃးဢၢမ်း ၵဝ်ၵေႃႈမႃးဢၢမ်း ပေႃးမႃးတူၺ်းၼွင်ၸဝ်ႈမုၼ်ၸဝ်ႈၶုၼ်ႁေႃၶမ်း ၶႅမ်ႉပဵင်းမၼ်း ႁၢင်ႈလီပဵင်း ႁဵတ်းၼႆဢေႃႈ။ ၵမ်းလိုၼ်းသုတ်းမႃး ဢၼ်ပဵၼ်ၸဝ်ႈႁေႃၶမ်းၵေႃႈ ႁပ်ႉမီးဝႆႉ ဢမၢတ်ႈပိၺ်ႇၺႃႇသီႇလူင်သီႇၵေႃႉဝႃႈ တဵင်းတေဝဵင်း ၵၢင်ဝဵင်း ပၵူၵ်း ၼႆဝႃႈၼႃႇ။ ဢမၢတ်ႈပိၺ်ႇၺႃႇသီႇ ၸဝ်ႈႁေႃၶမ်းဢႃႈ မီးသီႇၵေႃႉ ဢၼ်ယူႇၼႂ်းႁေႃၼၼ်ႉ ႁဵတ်းၸိူင်ႉၼႆ လွင်ႈၶဵင်ႇလွင်ႈတႃႉ ၸဝ်ႈမေႃႁေႃၼႆႉ ၸိုဝ်ႈသဵင်ယႂ်ႇ ၵတ်ႉၶႅၼ်ႇၼႃႇ လွၼ်ႉၵေႃႈလဵၵ်ႉလဵၵ်ႉၵူၺ်း မေႃၼႃႇ ႁူႉၼႃႇ လႅတ်းၼႃႇ ၸၢင်ႈၼႃႇ ၽၢႆၼႃႇ ၵဝ်ဢၢမ်းမိူဝ်းဢၢမ်းဢႃႈ ၼေႃႈ။ ပေႃးဢၢမ်းမိူဝ်းၼႆတႄႉ ဢၼ်ပိူၼ်ႈဝႃႈ မၢၼ်ႈၶဝ်ဝႃႈ ၵူတ်ႉထႅတ်ႉတႃႇ မၼ်းၼႃႇလူဝ်ႇ ၼႆ မီးယူႇတႄႉ ၵူၼ်းႁဝ်းၼႆႉၼေႃႈ။ ပေႃးပိူၼ်ႈတေၵျႃႉႁဝ်းၼႆ မၼ်းၼႃႇလူဝ်ႇ။ ပေႃးယိၼ်းၶၢဝ်ႇ ၸဝ်ႈမေႃႁေႃၼႆႉ ၸိုဝ်ႈသဵင်မၼ်း ၶိုၼ်ႈလင်ပဵၼ်ဢၼ်မီးၼႆၼႆႉ ဢမၢတ်ႈၶဝ်သီႇၵေႃႉ ဢၼ်မီးၼႂ်းႁေႃၼႆႉ မၼ်းၼႃႇလူဝ်ႇ။ ၶွင်ၼိုင်ႈၵေႃႉ ဢၼ်ဢၢႆၼမ်ႉၼူမ်း တၢင်းပႆႇႁၢႆဢႃႈ တေမေႃသင်ဢႃႈ ႁဵတ်းၼႆဢႃႈ ၼႃႇလူဝ်ႇ ၸဝ်ႈမေႃႁေႃၵေႃႉ ၼေႃႈ။ ပိူဝ်ႈႁဵတ်းၸိူင်ႉၼႆယဝ်ႉၼႆ ယွၼ်ႉပိူဝ်ႈၼွင်လူင်ဢၼ်ၸဝ်ႈမေႃႇၶဝ်ဢၢပ်ႇၼၼ်ႉ မၼ်းႁၢင်ႈလီၼႃႇ။ မူဝ်လူင်ႁႃႈမဵဝ်းၵေႃႈ မၼ်းၵီႈႁၢင်ႈလီၼႃႇ ပဵၼ်ၸိူင်ႉၼႆ ပဵၼ်ၸိူင်ႉၼႆၵေႃႈ ဢၢမ်းမိူဝ်းဢၢမ်းဢႃႈ ၼၼ်ႉမၼ်းၵေႃႈ သႂ်လီၼႃႇဝႃႈ ၶႅမ်ႉၼႃႇဝႃႈ ၼႆၼႆ ၸဝ်ႈမေႃႇသတ်ႉထႃႇ ဢွၼ်လုၵ်ႈတပႄးမၼ်း 500 ၵေႃႉ ဢွၼ်ၵၼ်ႁဵတ်း ယႃႉပဵၼ်ၼၼ်ပဵၼ်ၼႆၼႆႉ ၼေႃႈ တေႁိုဝ်ၼႆဝႃႈ။ ၵမ်းလိုၼ်းသုတ်းမႃး ဢမၢတ်ႈၵေႃႈ သီႇၵေႃႉ ၼႃႈလူင်ၸဝ်ႈမေႃႇ ၼေႃႈ။ ပေႃးပဵၼ်ၸိူင်ႉၼႆ ၸဝ်ႈမႄႈၶုၼ်ႁေႃၶမ်း မႃးတႅမ်ႈတီႈၽႄလႄႈ သူင်ႇမိူဝ်းၵူႇၵၢင်ႉၶဝ်လႄႈ သူင်ႇမိူဝ်းၵူႇၵၢင်ႉၶဝ် ၼွင်ၸဝ်ႈမေႃႇၶဝ်ဢၢပ်ႇၼၼ်ႉ တေလႆႈဢဝ်မႃးသၢၵ်ႈၸဝ်ႈမႄႈၶုၼ်ႁေႃၶမ်းၼႆလူး ၼႃႇ။ လူၺ်ႈၼေႃႈ လူၺ်ႈၸိုဝ်ႈမုၵ်ႉယွႆႉ ယူႇၼၼ်ႉ ယူႇၵဵဝ်ႇမေႃႇၵႄႇယၢင်ႇၼၼ်ႉ လူၺ်ႈၼႃႇ။ မီးၵေႃႉႁဵတ်းၼၼ်ၵေႃႈ ၼႆလႄႈ ယဝ်ႉၵၢၼ်ၼႃႇ လူၺ်ႈၼေႃႈ မႃးၸၢင်ႈႁဵတ်း လူၺ်ႈၼေႃႈ။ ၸႂ်ႈတႄႉမႃးၼႆ ပေႃးဝႃႈၶဝ်ပၼ်ဢၵျၢင်ႇၸိူင်ႉၼႆ ၸဝ်ႈမႄႈၶုၼ်ႁေႃၶမ်းၵေႃႈ တႅမ်ႈလႆႈၼေႃႈ။ ၼွင်ဢၼ်ပဵၼ်ၸဝ်ႈမေႃႇၶဝ်ဢၢပ်ႇၼမ်ႉ ၼွင်လူင်ဢၼ်ႁၢင်ႈလီၼႃႇၼၼ်ႉ တေလႆႈဢဝ်မႃးသၢၵ်ႈၶဝ် ၸဝ်ႈမႄႈၶုၼ်ႁေႃၶမ်း ၵၢင်ႉၶဝ် ပေႃးဝႃႈဢဝ်မႃးလႆႈၵေႃႈ ၼႆတႄႉ လၢပ်ႇယူႇလိူဝ်ၶေႃးယူႇတႄႉ တၢင်ႇတၢႆ ပေႃး 10 ၵေႃႈ လႅင်ၸၢင်ႈႁၢင်ႈလႆႈ သူင်ႇမိူဝ်းၵူႇၵၢင်ႉၶဝ်ဢႃႈ။ ၵူႇၵၢင်ႉၶဝ်ၼႆႉ မႂ်းပေႃးႁၼ်လီၵေႃႈၼႆၵေႃႈ မႂ်းႁူဝ်ပေႃးမဝ်းၵေႃႈမဵဝ်းဢႃႈ။ ၽြႃးလူင်ပဵၼ်ၸဝ်ႈ ၼွင်လူင်ၼႆႉ တေႁိုဝ်ဢဝ်ၵႂႃႇ မႃးလူဢဝ်သၢၵ်ႈၸဝ်ႈမႄႈၶုၼ်ႁေႃၶမ်းၵႂႃႇၼႆ။ ၶဝ်ဝႃႈ ပေႃးဝႃႈမႃးသၢၵ်ႈ ၶဝ်ဝႃႈ တၢင်ႇတၢႆဝႃႈ၊ လၢပ်ႇယူႇၼိူဝ်ၶေႃးယူႇတႄႉ တၢင်ႇတၢႆဝႃႈ၊ ႁႂ်ႈဢဝ်မႃးသၢၵ်ႈမိူဝ်ႈၼႆႉ ၼႆလူး၊ ယႃႇႁႂ်ႈပူၼ်ႉမိူဝ်ႈၼႆႉ ၼႆလူးၼႃႇ။ ယၢပ်ႇယဝ်ႉၼႃႇ။ ဝႆႉတၵႃႇလုၵ်ႈလွႆမေႃၼႆႉ ဢဝ်သၢၵ်ႈၼၼ်ႉၼႃႇ တူဝ်ၼင်ႈၵွတ်ႇဝူၺ်ႁႆႈဝႆႉယူႇၼေႃႈ။ လုၵ်ႈၵူႇၵၢင်ႉၶဝ်ၼႆႉတႄႉ ပေႃးၼႆႉ ၸဵတ်းၸၢင်ႈႁၢင်ႈပွင်ဢဝ်ၼႃႇ ယၢႆႉၵေႃႉႁူဝ် ယၢႆႉၶူၼ် ပေႃးၶႂ်ႈႁူမ်ႈၵူၼ်းၵေႃႈ ပွင်လႆႈလႄႈလႄႈ ၼေႃႈ။ လုၵ်ႈတေႁိုဝ်ဢဝ် ၽြႃးပဵၼ်ၸဝ်ႈ မႃးတၢင်ႇတၢႆဝႃႈ ယႃႇႁႂ်ႈပူၼ်ႉမိူဝ်ႈၼႆႉဝႃႈၼႆ။ ၶဝ်ဢဝ်ၵႂႃႇသၢၵ်ႈၸဝ်ႈမႄႈၶုၼ်ႁေႃၶမ်းဝႃႈ ၼွင်တေႁိုဝ်ဢဝ်ၵႂႃႇ မၼ်းႁွင်ႉဢဝ်ၶဝ်ႈဝၢၼ်ႈၶဝ်ႈၼႃးၶဝ်ၸိူဝ်းၼႆႉ ၵူႇၶွင်ၶဝ် ၼေႃႈ ၵူႇသမႃႇထိၶဝ်ၸိူဝ်းၼႆႉ ႁွင်ႉမႃးမူတ်းဢိူဝ်ႈ ၵူႇၵၢင်ႉၼႆႉၼႃႇ ႁွင်ႉမႃးႁႂ်ႈၸဝ်ႈမႄႈၶုၼ်ႁေႃၶမ်း ပၼ်လိၵ်ႈမႃးၼႆႉ ပိူၼ်ႈႁူႉ ၸုမ်ႇလူင်ၵေႃႈ လႅင်ၸၢင်ႈမႃးဢိူဝ်ႈၼႆႉ ပေႃးဝႃႈဢဝ်ၵႂႃႇသၢၵ်ႈၼႆႉၵေႃႈၼႆႉ ၵႂႃႇတၢင်ႇတၢႆဝႃႈၼႆ ႁဝ်းတေႁိုဝ်ၼႆဢိူဝ်ႈ။ လူဝ်ႇ ၶဝ်ႈဝၢၼ်ႈၶဝ်ႈၼႃးၶဝ် ၼေႃႈ ၵူႇၵၢင်ႉၶဝ် ၵူႇမူင်ၶဝ် ၸႃႉဝႃႈၸိူဝ်းၼၼ်ႉၼႃႇ ၶဝ်ၵေႃႈ တၵ်ႉသဵင်ၼႆၵေႃႈဝႃႈ ႁဝ်းတၢႆပဵၼ်တၢႆၼႆ တေႁိုဝ်ဢဝ်ၵႂႃႇၼႆ ၸၢင်ႈႁိုဝ်ၵပ်းၼိူဝ်သုတ်းမႃးလႄႈ ၵႂႃႇတိူင်ႇပၢင်ႇၸဝ်ႈမေႃႁေႃ ၸဝ်ႈမေႃႁေႃၼႆႉဝႃႈ မိူဝ်ႈလဵဝ်ၼႆႉ ၸဝ်ႈမႄႈၶုၼ်ႁေႃၶမ်း ပၼ်လိၵ်ႈမႃး ႁႂ်ႈဢဝ်ၼွင်လူင်ဢၼ်သူဢၢပ်ႇၼႆႉ ၵႂႃႇသၢၵ်ႈၸဝ်ႈမႄႈၶုၼ်ႁေႃၶမ်းဝႃႈ ယႃႇႁႂ်ႈပူၼ်ႉမိူဝ်ႈၼႆႉဝႃႈၼႆ ႁႂ်ႈဢဝ်ၵႂႃႇသၢၵ်ႈမိူဝ်ႈၼႆႉၵမ်းလဵဝ်ဝႃႈ ပေႃးဢမ်ႇၵႂႃႇသၢၵ်ႈၵေႃႈၼႆ တၢင်ႇတၢႆဝႃႈၼႆ ၼႆဝႃႈ။ တေႁဵတ်းၸိူင်ႉႁိုဝ်ၼႆ မႃးယွၼ်းၼႆႉ ဢေႃႈ ၼင်ႇၼႆၵေႃႈ သူၶီၸႂ်မႆႈၸႂ်ဝႃႈ တၢၼ်ႇၼၼ်ႉၼႃႇ ပိူၼ်ႈၼႆႉဝႃႈ ၶႂ်ႈမႆႈႁူဝ် ပိူၼ်ႈၼႆႉ ပိူၼ်ႈၶီၸႂ်ၼႆႉ ၸဝ်ႈမေႃႁေႃၵေႃႈ ၶီၸႂ် မၼ်းယၢပ်ႇသင်လွင်ႈၼႆႉၼႆႉ ပေႃးသူထွမ်ႇၵႂၢမ်းၵေႃႈလႆႈၼႆဝႃႈ ဢလူဝ်း လၵ်းလူႉၸဝ်ႈၼႆဝႃႈၼႃႇ တေလႆႈႁဵတ်းၸိူင်ႉႁိုဝ် ဝႃႈလိူၵ်ႈမႃး ၵူၼ်းၸၢႆးလူင် မႃႇမႃႇသင်သင် သီႇသင်သီႇသဝ် ပေႃးယႂ်ႇၶႃလၢႆး မီးယႃႇ ၵူႈပွၵ်ႈၵူၼ်းသမ်ႉၶႃလၢႆးၼႃႇ ၵႂႃႇႁွင်ႉမႃး ၵူၼ်းၸၢႆးသီႇၵေႃႉ သမ်ႉၶႃလၢႆး ၼေႃႈ မႃႇမႃႇႁႅင်းႁႅင်း ပေႃးယႂ်ႇပေႃးလူင် ႁွင်ႉမႃႇၶႅင်ႁႅင်း ပေႃးလူင်ၸိူင်ႉၼၼ်ၼႃႇ ႁွင်ႉမႃးတႃႇသီႇၵေႃႉ ၼႆဝႃႈၼႃႇ။ ပေႃးယဝ်ႉၵေႃႈၼႆႉ ဢဝ်ၸိူၵ်ႈပေႇလူင်ယႂ်ႇယႂ်ႇၼၼ်ႉ ဢဝ်မႃးသၢမ်ၶူၺ်ၼႃႇ ၶဝ်ၵေႃႈဢဝ်မႃးတႄႉ ၵေႃႈႁွင်ႉမႃးၵူၼ်းၸၢႆးလူင် ဢၢႆႈမႃႇၶႅင်ႁႅင်းၶိူင်ႈၼၼ်ႉ ၶၢဝ်ၵေႃႈလၢႆးၵေႃႈလဵၼ်ႈပဵၼ်ဝႆႉၼၼ်ႉၼႃႇ။ ပေႃးမႃးၵေႃႈၼႆၵေႃႈ ၸဝ်ႈမေႃႁေႃၼႆႉ ပၼ်ဢၵျၢင်ႇၶဝ်ဢႃႈ ၼေႃႈ သူၸိူဝ်းၼႆႉ ဢဝ်တူဝ်သူၼႆႉ ၵူဝ်ႈၵူမ်ႇၵူဝ်ႈလိၼ်ႁေလႄႈ ႁိူဝ်ႈၸိူၵ်ႈၼႆႉၵေႃႈ ၵူဝ်ႈၵူမ်ႇၵူဝ်ႈလိၼ်ၼႆႉ ၼႆဝႃႈၼႃႇ။ ပေႃးယဝ်ႉၵေႃႈၼႆၵႂႃႇ ၵႃႈတီႈႁေႃၸဝ်ႈၶုၼ်ယႂ်ႇၶုၼ်ႁေႃၶမ်းၼႆႉ ၸဝ်ႈမေႃႁေႃပၼ်ဢၵျၢင်ႇၼႃႇ။ ပေႃးၵႂႃႇၵေႃႈၼႆတႄႉ ၵႂႃႇတၢင်ႇလဝ်ႈၸဝ်ႈၶုၼ်ယႂ်ႇၶုၼ်ႁေႃၶမ်းၼႆႉ ၼေႃႈၼေႃႈ တၢင်ႇႁူဝ်ပဵၼ်ၸဝ်ႈၼေႃႈ ဢၼ်ပဵၼ်ၼွင်လူင်ၸဝ်ႈမေႃၶဝ် ဢၢပ်ႇၶဝ်ၵဵၼ်ၼၼ်ႉ ဢၼ်ႁၢင်ႈလီၵႃႈဝၢၼ်ႈႁဝ်းၼၼ်ႉ ႁဝ်းၶႃႈၸုင်မႃးၶႃႈၼေႃႈ။ ပေႃးၸမ်ၽႅဝ်ဝဵင်းမႃး ပေႃးၼႆ ယွၼ်ႉပိူဝ်ႈသဵင်ပုင်ႇ သဵင်ပၢတ်ႇ သဵင်တွႆႇ သဵင်တိုၵ်း သဵင်လူတ်ႉ သဵင်ၵႃးၸဝ်ႈၶဝ် ၼႂ်းဝဵင်းၼႆႉ မေႃးႁႅင်းၼႃႇလႄႈ မၼ်းၵူဝ်ၽွင်ႉမႃးတၢၼ်ႇႁိုဝ်ၵေႃႈဢမ်ႇလႆႈ၊ ၸူမ်းတၢၼ်ႈႁိုဝ်ၵေႃႈဢမ်ႇလႆႈ လၢၵ်ႈတၢၼ်ႈႁိုဝ်ၵေႃႈဢမ်ႇလႆႈ ၼၼ်ႉၼႃႇၼေႃႈ။ တူၺ်းၶႃႈ တူဝ်ႁဝ်းၼႆႉ ပေႃးၵူဝ်လိၼ်ၵႂႃႇသဵင်ႈၼႆ တီႈၵေႃႈမၼ်းမႃး ၶွင်ၼွင်ၼႂ်းဝၢၼ်ႈႁဝ်း မၼ်းလိူင်ႇၶႃႈၼႄႇ ၸဝ်ႈမူႇယဝ်ႉ ၶုၼ်ႁေႃၶမ်းဝႃႈၼႆဝႃႈၼႃႇ။ တီႈၵေႃႈမၼ်းႁတ်းမႃးဝႃႈ ယိၼ်းသဵင်ပုင်ႇသဵင်ပၢတ်ႈ သဵင်တွႆႇသဵင်ၶိုင်ႈၼႂ်းႁေႃၵေႃႈ မၼ်းၵူဝ်ဢႃႈ၊ ယိၼ်းသဵင်လူတ်ႉသဵင်ၵႃးၵေႃႈ မၼ်းၵူဝ်ဢႃႈ။ ၶွင်တမ်ႈတွၼ်းၶဝ်ႈဝဵင်းႁေ ပွၵ်ႈၶႃႈၼႃႇၼေႃႈ ၼႆၼၼ်ႉၼႃႇၼေႃႈ။ ႁဝ်းလၢၵ်ႈႁဝ်းၸၼ်တၢၼ်ႇႁိုဝ်ၵေႃႈ ဢမ်ႇပေႉႁႅင်းမၼ်းၶႃႈၼေႃႈ။ ဢႃးၵူဝ်းႁႂ်ႈၸဝ်ႈမူႇယဝ်ႉ ၶုၼ်ႁေႃၶမ်းႁဝ်း ဢဝ်ၼွင်လူင်ၸဝ်ႈႁဝ်းၼႆႉ မိူဝ်းပၢႆးမႃးၶႃႈၼေႃႈ။ ယၢပ်ႇၸႂ်ၼေႃႈ၊ မိူဝ်းပၢႆးမႃးၶႃႈ ၼႆဝႃႈၼႃႇ။ ႁႃႉ ပေႃးၼႆ ၸဝ်ႈမူႇယဝ်ႉ ၶုၼ်ႁေႃၶမ်း ႁွင်ႉဢမၢတ်ႈမႃး ႁွင်ႉဢမၢတ်ႈလူင်သီႇၵေႃႉ မႃးပၼ်ဢၵျၢမ်ႇၼႃႇၼႆၼေႃႈ။ ႁေး ဢမၢတ်ႈလူင်ၶဝ် မႃးလႄႈ ၼႆႉမၼ်း ၶဝ်သီႇၵေႃႉၼႆႉ မႃးၼႆႉၼႆႉ ၼွင်ဝၢၼ်ႈၼွင်ၼႃးပၢင်ႇၼႆႉ ယွၼ်ႉမႃးဝဵင်းႁေၵေႃႈ မၼ်းၵူဝ်သဵင်တွႆႇသဵင်တိုၵ်း သဵင်ပုင်ႇသဵင်ပၢတ်ႈ သဵင်လူတ်ႉသဵင်ၵႃးလႄႈ ႁွင်ႉမႃးတၢၼ်ႇႁိုဝ်ၵေႃႈ မႃးလႆႈဝႃႈ ႁႂ်ႈဢဝ်ၼွင်လူင်ႁဝ်းၼႆႉ ၵႂႃႇပၢႆးမႃးဝႃႈၼႆ ဝႃႈၼႃႇ။ သူသီႇၵေႃႉ ဢဝ်တၢဝ်ႇၵႂႃႇၼႃႇ ၵႂႃႇလႄႈ ဢဝ်ၼွင်ႁဝ်းၼႆႉ ၵႂႃႇပၢႆးမႃး။ သူတေႁိုဝ်ၵႂႃႇပၢႆး တေလႆႈဝႃႈ ဢလူဝ်း မဵဝ်းမၼ်းၸဝ်ႈၶႃႈၸဝ်ႈၼႆဝႃႈၼႃႇ မၼ်းၸၢင်ႈၶႃႈ ၵႃႈတေႁွင်ႉၼွင်ၼႂ်းဝဵင်းၼႆႉ ၵႂႃႇပၢႆးမႃးဝႃႈ ၼေႃႈ။ ၸဝ်ႈမူႇယဝ်ႉ ၶုၼ်ႁေႃၶမ်း ၶၢင်ႈၼႆႉၼေႃႈၼႃႇ ပၢႆး ဢဝ်ၼွင်လူင်ၼႂ်းဝဵင်းၼႆႉ ၵႂႃႇပၢႆးမႃးဢဝ်လႄႈ မိူၼ်ၸိူင်ႉပိူၼ်ႈပၢႆးၸၢင်ႉၼၼ်ႉ ဢၼ်ၼႆႉၼေႃႈ တေပၼ်ၼႃႈပဵၼ်ၸႂ်ၼႃႇ ၺၢၼ်ႇၼႃႇ တွင်ႈလႅတ်း ၵမ်းသုတ်းမၼ်း ၸၢင်ႈယူႇ ဢမၢတ်ႈသီႇၵေႃႉ လႆႈတွင်းပၢၼ်ႇၼၼ်ႉၼႃႇ မၼ်းၸၢင်ႈၶႃႈၸဝ်ႈ ၸၢင်ႈယူႇၶႃႈၼႆ ၸၢင်ႈယူႇသူၸဝ်ႈ ပိူၼ်ႈဢဝ်မႃးၼႆ ပိူၼ်ႈဝႃႈတေဢဝ်မႃးၼႆ ပၼ်ႁႃဢၼ်ဝႃႈၼႆႉ မၢင်မဵဝ်းၼႆႉၼေႃႈ မၼ်းတေလႆႈၶိုၼ်းႁဵတ်းၸိူင်ႉၼႆဢေႃႈလႄႈ တွပ်ႇတႅၼ်းၶိုၼ်းဝႆႉၼေႃႈ။ ပေႃးဢမ်ႇမီးပိၺ်ႇၺႃႇတႄႉ တၢႆပဵၼ်တၢႆ ပေႃးၵေႃႉၵူႈၵိင်ႇၵူႈၵၢင်ႉၶဝ် ၵူႈဝူင်ႈၶဝ် ထဝ်ႈဝၢၼ်ႈထဝ်ႈၼႃးၶဝ်တႄႉ တၢႆဝႆႉဢႃႈ။ ၸွင်ႇၸႂ်ႈ ၶႅၼ်းၵႃႈလိူဝ် ၸဝ်ႈမေႃႁေႃ ဢႃႇယု 76 ဝႆႉဢႃႈ ၵမ်းလိုၼ်းသုတ်းမႃးပေႉၵႂႃႇၼႃႇ ၼေႃႈ။ တၢၼ်ႇၼႆႉ ပေႃးလႆႈလၢတ်ႈၶိုၼ်း ၸဝ်ႈမေႃႁေႃမၼ်းၼမ်ၼႃႇ ႁဝ်းၶႂ်ႈဝႃႈၼေႃႈ ပိၺ်ႇၺႃႇ ၵမ်းလႄႈ သွၼ်ၵၼ်လႄႈမႃး ၵိူတ်ႇပႃးမႃး ပႃးမႃးၼႂ်းဢူၵ်းၼႂ်းၸႂ်ဢႃႈ ၸဝ်ႈဝႃႈ ၵႂႃႇသွၼ်မိူင်းတႄႉ ၵႂႃႇသူၺ်ႇမေႃမႃး ၸဝ်ႈဢႃႈ ပိၺ်ႇၺႃႇမဵဝ်းၼႆႉဢႃႈ ၽြႃးလွင်းၵႂႃႇၼႆႉ ၸွင်ႇၸႂ်ႈ ၵႂႃႇပဵၼ်သတ်းတိရိတ်ႉသၢၼ်ႇၵေႃႈ တိုၼ်းၸၢႆႇပိူၼ်ႈၼႃႇ၊ ၺၢၼ်ႇပိၺ်ႇၺႃႇၶဝ် တိုၼ်းလႅတ်းႁႂ်ႈပိူၼ်ႈၼႃႇ။ သူယိၼ်းဢမ်ႇၸႂ်ႈၼႆၼႃႇ ၼူၵ်ႉၶုမ်ႈၼၼ်ႉၼႃႇ၊ ၽြႃးလွင်းႁဝ်းၵႂႃႇပဵၼ်ၼူၵ်ႉၶုမ်ႈဢႃႈ၊ ၵႂႃႇပဵၼ်ၼူၵ်ႉၶုမ်ႈ ဢဝ်တိုၵ်ႉပဵၼ်ႁူဝ်ၼႃႈပိူၼ်ႈ၊ ႁဵတ်းသင်လႄႈပဵၼ်ႁူဝ်ၼႃႈပိူၼ်ႈၼႆ ယွၼ်ႉပိူဝ်ႈပိၺ်ႇၺႃႇပၢႆးဝူၼ်ႉမၼ်းၶိုၵ်ႉဢႃႈ၊ ပၢႆးဝူၼ်ႉမၼ်းၶႅမ်ႉ ပၢႆးၼပ်ႉမၼ်းၶႅမ်ႉ ႁဵတ်းၸိူင်ႉၼႆလႄႈ ၼေႃႈ ၵႂႃႇပဵၼ်ႁူဝ်ၼႃႈၼူၵ်ႉၶုမ်ႈ 50,000 တူဝ်ဢႃႈ။ ၼူၵ်ႉၶုမ်ႈ 50,000 တူဝ်ၼႆႉ ပေႃးၶဝ်မႃးတူၵ်းၼႂ်းၵၢင်တၢင်ႇၼႆႉ တဵမ်ပိၵ်ႉဢဝ်လီလီဝႃႈ ၼူၵ်ႉၶုမ်ႈၼႆႉ ၵၼ်ၼႆႉဢႃႈ 50,000 တူဝ်လူးၼေႃႈ။ ထိုင်တီႈဝၼ်းမႃး ၶိင်းမုင်းသိူဝ်းမႃးႁၼ်ဢဝ် ႁဝ်းၼႆႉဝႃႈ ၼူၵ်ႉၶုမ်ႈၼႆႉ ၶုင်ယႂ်ႇတႄႉတႄႉ ၵေႃႈလႄႈၵႂႃႇသိုဝ်ႉၶႄ ယွၼ်ႉပိူၼ်ႈဝၢၼ်ႇပႃမႃး ဝႃႈၼႃႇ။ ပေႃးဝႃႈၶဝ်မႃးတူၵ်းၼႂ်းၵၢင်တၢင်ႇ ၵေႃႈတေဢဝ်တၢင်းၵိၼ်မႃး ႁဝ်းဝႃႈ ၸိူဝ်ႉငႃးမႃးပိုၼ်ႉဝႆႉႁဵတ်းၼႆယဝ်ႉလႄႈ မၼ်းတေဢဝ်ၵႆႉၵၢင်တၢင်ႇၼၼ်ႉၼႃႇ ၵႆႉၵၢင်တၢင်ႇၼၼ်ႉ မၼ်းၵေႃႈႁဵတ်းယုမ်ႇဢႃႈၼႆႉ တူဝ်မၼ်းၼႆႉ မူၵ်းဝႆႉၼႂ်းယုမ်ႇၼၼ်ႉၼႃႇ ၵမ်တင်းၶႄ ပေႃးဝႃႈၼူၵ်ႉၶုမ်ႈမႃးတူၵ်းဝႆႉ မၼ်းဢဝ်ၶႄဝၢၼ်ႇၼႃႇ ၼေႃႈ။ ပေႃးဝႃႈတူၵ်းၶဝ်ႈၼႂ်းၶႄ ပေႃးလႆႈလႅၵ်ႈ ဢမ်ႇၸၢင်ႈဢွၵ်ႇဢဝ်ဝႃႈ လႆႈမိူဝ်းဢၢၼ်ႇပဵၼ်မၼ်းဝႃႈၼႆ ၶိင်းမုင်းသိူဝ်း ႁဵတ်းၸိူင်ႉၼႆဢႃႈ မၼ်းမႃးတီႈၼူၵ်ႉၶုမ်ႈဢႃႈ။ ထိုင်တီႈဝၼ်းမႃး ၽြႃးလွင်းႁူႉဝႃႈ ဢီႈသင်ဢႃႈၼႆႉ ပရိသၢတ်ႈၶဝ်ၼႆႉ ၵူႈပွၵ်ႈၼႆႉ ပေႃးမႃးတူၵ်းၼႂ်းၵၢင်ပၢင်ႇၼႆႉ ပေႃးလႆႈတဵမ်ပိၵ်ႉၵၼ်ၼႆၼေႃႈ ပေႃးလႆႈလႅၵ်ႈလီဢဝ်ၶိုၼ်ႈလိူဝ်လိူဝ်ဝႆႉၼႆၼေႃႈ ယွမ်းၼမ်လႃႇ။ ဢေႃႈ မၼ်းၼမ်ၼႃႇ ဢႃႈ ဢမ်ႇႁူႉ ၵူၼ်းၼႆႉ ဢၵျွင်းမုင်းသိူဝ်းမႃးၵၢင်ၼၼ်ႉ ဢမ်ႇႁူႉ မီးမုင်းသိူဝ်းၸဝ်ႈၼႆဝႃႈၼႃႇ ဢဝ်ၶႄမႃးဝၢၼ်ႇ ဢဝ်မိူဝ်းမႃးဝၢၼ်ႇ ၸုမ်းႁဝ်းမိူဝ်းၼႆဝႃႈ လႆႈမိူဝ်းဢၢၼ်ႇပဵၼ်မၼ်းၼႃႇ ၼႆဝႃႈ သွင်သၢမ်ပဵၼ်လႄႈ ပေႃးဝၢၼ်ႇၼိုင်ႈပွၵ်ႈၼႆ ၼႆဝႃႈ။ ဢေႃႈ ဝၼ်းၼၼ်ႉၼႆႉ ပၼ်ႁႃဢၼ်ၼႆႉ ယႂ်ႇတႄႉတႄႉ ႁဝ်းလႆႈယိုဝ်းၵႅတ်ႇၶႄ ပေႃးဢမ်ႇၼၼ်တႄႉ ၼူၵ်ႉၶုမ်ႈႁဝ်းၼႆႉ ၸိူဝ်ႉၶိူဝ်းၼႆႉ မူတ်းပဵၼ်မူတ်းယဝ်ႉၼႆ ပေႃးမၼ်းမၢင်ၵူႈဝၼ်းတႄႉ ၼႆဝႃႈၼေႃႈ။ ဢမ်ႇယၢပ်ႇၼႆဝႃႈ ပေႃးသူထွမ်ႇၵႂၢမ်းၵေႃႈ လႆႈလႆႈ ႁဵတ်းႁႂ်ႈမူးသိူဝ်းၵေႃႈ လႆႈၼွၼ်း ၸွမ်းမႄးၼႂ်းၼွၼ်းၵေႃႈလႆႈ သူၶႂ်ႈႁူႉၼႆဝႃႈၼႃႇ။ ၼႆဝႃႈၼေႃႈ ပၼ်ၵျၢမ်ႇတူၺ်းလူး တေႁိုဝ် ႁဝ်းလူဝ်ႇၶႂၢင်ႉၵၼ်ဢေႃႈ ၼူၵ်ႉၶုမ်ႈဢႃႈ ႁဝ်းလူဝ်ႇၶႂၢင်ႉၵၼ်ဢေႃႈ။ ပေႃးဝႃႈမၼ်းဢဝ်ၶဵမ်မႃးဝၢၼ်ႇႁဝ်းၵေႃႈၼႆ ႁဝ်းဢွၼ်ၵၼ်ဢဝ်ႁူဝ်ႁဝ်းၼႆႉ မွတ်ႇဢဝ်ပဵၼ်ႁူးၶဵမ်မၼ်းၼႆ ၶွမ်ႈၵၼ်တူပ်းတီႈၵူႈတူဝ်။ ပေႃးႁဵတ်းၸိူင်ႉၼႆ ၶဵမ်ၼႆႉ တေပႃးၵႂႃႇၸွမ်းႁဝ်း၊ ႁဝ်းပႃးၶဵမ်ၼႆႉ မဵၼ်ၶိုၼ်ႈၽႃႉၵႂႃႇ။ ပေႃးၵႂႃႇထိုင်ႁၼ်ယုင်းၼၢမ်ၵေႃႈလႄႈ ပေႃးႁဝ်းၵႂႃႇၽူဝ်ႉယုင်းၼၢမ်ၼႆ ထွၼ်တူဝ်ႁဝ်းပၢႆႈ။ ပေႃးႁဵတ်းၸိူင်ႉၼႆ ပေႃးၼႆတႄႉ ၵူႈသိူဝ်းၼၼ်ႉ တေဢမ်ႇလႆႈၼွၼ်းၸွမ်းမေးၵွၼ်ႇ သူၶႂ်ႈႁူႉၵွၼ်ႇၼႃႇ။ ပေႃးသူသွင်ႇၵႂၢမ်းၵေႃႈ ၸွင်ႇသူလႆႈထွမ်ႇၼႄႇ။ ၶွင်ႁူဝ်ၼႃႈပိူၼ်ႈ ႁူႉပေႃးသႃႇၵေႃႈမီးၼေႃႈ။ ၶွင်မိူဝ်း ၶွင်မိူဝ်းၼႆႉ ပေႃးၶွင်မိူဝ်းၼႆႉ ၵႂႃႇႁဝ်း ဢွၼ်ၵၼ်မႃးတူၵ်းတႄႉၼႃႇ။ ၶိင်းမူးသိူဝ်းၵေႃႈ မၢင်တႄႉ ယူႇၼႂ်းၵၢင်ၼႆႉ ယူႇၼႂ်းလုမ်းၼႆႉ ဢဝ်ပိုၼ်ဢဝ်ၶႄႇမၼ်း ပိုၼ်ႁႂ်ႈၼႆၼႃႇ။ ၵႂႃႇသုတ်းၺႃးတႄႉ ပေႃးၸဝ်ႈၶဝ်ႁူဝ်ၶဝ်လႆႈပႅတ်ႈဢွၵ်ႇ ၶႄႇယဝ်ႉလႄႈ ၶွမ်ႈၵၼ်တူပ်းတီႈၵူႈတူဝ်ဢႃႈ ၼေႃႈ။ ၶွမ်ႈၵၼ်ၵူႈတူဝ် ဢွၼ်ၵၼ်တူပ်းတီႈၵူႈၼႆႉၵေႃႈ ၶႄႇၼႆႉ ပႃးၶိုၼ်ႈၽႃႉၵႂႃႇလႄႈ ၼႆႉ ယုင်းၼၢမ်ၼႆႉ ၵူႈၼႆႉၼႆႉ ဢွၼ်ၵၼ်ဢူဝ်ႈ ယုင်းၼၢမ် ယွတ်ႈၶွၼ်တူဝ်ပၢႆႈၵူႈလႄႈ ၶိင်းမူးသိူဝ်းလၵ်းဢွၵ်ႇမႃး ပေႃးမႃးထိုင်ၵၼ်ၼၼ်ႉ ၵေႃႈလႆႈၶွင်ၵေႃႈ ၶုၵ်းၶွၼ်ၶွၼ်တူဝ်ပၢႆႈမူတ်းဢႃႈ။ ၸၢင်ႈႁိုဝ် ၶႄႇမၼ်းၼႆႉ ၵႂႃႇၵူဝ်ႉယုင်းၼၢမ်မႃး မၼ်းၵေႃႈၵုမ်ႇမႃးတဵၼ်းၶႄႇမၼ်းၼႃႇ ၵူၺ်းၸူးတေလႆႈ ပေႃးတဵၼ်းမၼ်းၶႄႇမၼ်းလႆႈ ဢဝ်ဝႃႈၼႆၵေႃႈ ၵၢင်ဝၼ်းတူၵ်းဢႃႈ လႅပ်ႈသိင်ႇဢႃႈ။ မိူဝ်းၶွင်ၸွင်ႇလႆႈမိူဝ်းတူၵ်းၵူၺ်းမႃး လႆႈမိူဝ်းၼႃႇ ပႃးပဵတ်ႈပဝ်ႇမိူဝ်းဝႆႉလႄႈ ၵူႈဝၼ်းၼႆႉ ပႃးမိူဝ်းပဵတ်ႈသွင်ပဵတ်ႈၼႆၼႃႇၼႃႇ ပွၵ်ႈၼႆႉၵေႃႈ လႆႈမိူဝ်း ၼေႃႈ ႁႃႉ လႆႈမိူဝ်း မိူဝ်ႈၽုၵ်ႈမႃးၵေႃႈ မႃးႁဵတ်းၼၼ်ထႅင်ႈ ၶဝ်ၵေႃႈၶွမ်ႈၵၼ်မၢင်ထႅင်ႈ ၶိင်းမူးသိူဝ်း မိူဝ်ႈၽုၵ်ႈၵေႃႈ လႆႈမိူဝ်းထႅင်ႈ ၼႆၼႆႉ ၶွင်ၼၢႆးမႄႈထၢမ်ပိူၼ်ႈၼေႃႈ။ ၶိင်းမူးသိူဝ်းၼႆႉတႄႉ ၵူႈဝၼ်းတႄႉ လႆႈမႃးၵေႃႈ ၵူႈပဵတ်ႈ ပဵတ်ႈသွင်ပဵတ်ႈ ပွၵ်ႈၼႆႉတႄႉ ပႃးပဵတ်ႈပဝ်ႇမႃးဝႆႉ ဢေႇၵႃႇတႃႉတႄႉ ၵေႃႈဝႆႉၵူၼ်းၼွႆႉၵူၼ်းၼမ် တၢင်ႇၵဵဝ်ႇဝႃႈ ႁဵတ်းၼၼ်လႄႈၼႃႇ ၼၢႆးမူးသိူဝ်း ထၢမ်ၽိတ်းဢဝ်ၼႃႇ။ ၶိင်းမူးသိူဝ်း ဢီႈသင် သူၼႆႉ ၶၢဝ်းတၢင်းလၢႆဝၼ်းယဝ်ႉၼႆႉ ၵႂႃႇမႃး ပႃးပဵတ်ႈပဝ်ႇမႃးဝႆႉ ဢီႈသင် ႁူဝ်သူလႆႈမႃးၼႆႉ ၼႆ မေးမၼ်းၼႆႉထၢမ်ဝႃႈ မႂ်းၼႆႉဝႃႈ ၵႂႃႇၺႃးၼူၵ်ႉၶုင်ၶုင် ၶဝ်ၶွမ်ႈၵၼ်ၼႆ ၼေႃႈ ပေႃးၵေႃႈၶႄႇဝၢၼ်ႇၵေႃႈၼႆလႄႈ ၶဝ်ႁူဝ်ၶဝ်ၼႆႉ မွတ်ႇဢွၵ်ႇၶႄႇ ၶဝ်ဢွၼ်ၵၼ်တူၵ်းပိၵ်ႇ ၶဝ်မဵၼ်ပႃးၶႄႇၵေႃႈ ၶိုၼ်ႈၽႃႉၵႂႃႇ။ ပေႃးယဝ်ႉၼႆၵေႃႈ ပေႃးယုၵ်ႉၼႃႈမဵၼ် ထွၼ်တူဝ်ၶဝ်ပၢႆႈ ၶဝ်ၵေႃႈၵုမ်ႇတဵၼ်းၶႄႇၵေႃႈ ႁဵတ်းၼႆၼၼ်ႉၵေႃႈ ယဝ်ႉၵေႃႈ ၵၢင်ဝၼ်းၶမ်ႈမႃး ဢဝ်ႁဵတ်းၼႆ ႁဵတ်းၼႆ ၼႆဝႃႈ ၼၢႆးမူးသိူဝ်း ယႃႇမႃးလၢတ်ႈၵၼ်ၼႆ ၼၼ်ႉလဵဝ် ၼၢႆးၵေႃႈ ယူႇၶွင်ၼေႃႈ လဵဝ်ၵေႃႈ ဢမ်ႇၸႂ်ႈၼွၵ်ႈဢီႈသင် တေၶွမ်ႈၵၼ်ၵၼ်ၼၼ်ႉၼႃႇ ၼႆဝႃႈၼႃႇ။ ၶွမ်ႈၵၼ်ၵေႃႈ ၵူၼ်းၵေႃႈ တူဝ် 10 တူဝ်ၵႂႃႇ ၼေႃႈ။ မႃးႁႃလၢတ်ႈႁဝ်းၵၼ်ၼႆ ယိင်ႈၵႂႃႇသူဝႆႉ ၵူၼ်းဝႆႉၵူၼ်းၼၢင်း သူဢဝ်ၵႂႃႇလဵင်ႉတၢင်ႇတီႈ မေႃႈသူဢဝ်မႃးၸူးႁဝ်းၼႆ ၼၼ်ႉၼႃႇ ၼၢႆးမႄႈၸႂ်လမ်ဢဝ်လႄႈ ထၢင်ႇပိူင်ႈဢဝ်လႄႈ ၼေႃႈ။ ၵၢင်ဝၼ်းတၢင်းပႆႇတူၵ်း ၸူဝ်ႈလုၵ်ႈၸူဝ်ႈလၢင်း ၶဝ်ၵေႃႈၼႂ်းလုၵ်ႈႁဵၼ်းၼၼ်ႉ မတ်ႉၽၵ်းတူၶတ်းၶေႃးလႄႈ ၶိင်းမူးသိူဝ်း လႆႈၼွၼ်းၼႂ်းႁိူၼ်းဢဝ်လႄႈ ဢၼ်ၽြႃးလွင်ႈဝႃႈ ပေႃးသူသွင်ႇၵႂၢမ်းၵေႃႈလႆႈ မၢင်ၶိင်းမူးသိူဝ်းၵေႃႈ လႆႈၼွၼ်းၼႂ်းႁိူၼ်းၵေႃႈလႆႈၼႃႇ ပဵၼ်ၼူၵ်ႉၶူမ်ႈဝႆႉၼႃႇ။ ၸွင်ႇၸႂ်ႈ ပၢႆးဝူၼ်ႉၼႆႉ လႆႈငၢႆႈ ၽြႃးလွင်ႈဢႃႈ ၼေႃႈ။ ၸႃႇတိ တိုၵ်ႉၵိူတ်ႇပႃးမႃး ၺၢၼ်ႇမဵဝ်းၼၼ်ႉ ၸဝ်ႈဝႃႈ လႆႈၵႂႃႇသွၼ်မုၼ်တႄႉ ၵႂႃႇသူၺ်ႇလႆႈမႃး ၼေႃႈ။ မၼ်းပဵၼ်ၸိူင်ႉၼႆၼႃႇ ယွၼ်ႉၼၼ်လႄႈ ၼေႃႈ။ ၵမ်းၼၼ်ႉ သိုၵ်းမႃး မႃးၶႄႉၶဵၼ် ဢလွင်းယိုဝ်းလၢဝ် မႃးယိုဝ်းၵၢင်ႇၶႄႉၵၼ်ယဝ်ႉ။ ပိူၼ်ႈဝႃႈ ဢဝ် ဢၢႆႈၸွမ်းဝႃႈ ၸႃႉတႄႉလူင် ၶႅၼ်ႇတႄႉလူင်ၼႆ ၽႂ်ၵေႃႈ ဢၼ်ၵၼ်ပူတ်းမွၵ်ႇႁူဝ် ဝႃႈပူတ်းၵူဝ်ၵႂႃႇၸိူင်ႉၼႆ တီႈၶိုၼ်ႈၽႃႉၼႆႉ မူၵ်းပၼ်ႇ ပိူၼ်ႈၶိုၼ်ႈမွၵ်ႇယၢင်ႈၶဝ်ႈတႅၵ်ႇဝႃႈ ပိူၼ်ႈပၼ်ႁႅင်းၽြႃးလွင်းဢႃႈ။ မိူဝ်ႈမၼ်းယိုဝ်းၵၢင်ႇၶႄႉၵၼ်ၼၼ်ႉၼႃႇ မေႃတႄႉၸႃႉတႄႉလႄႈ ၶိူဝ်းၸဝ်ႈၶိူဝ်းၶုၼ်ၶဝ်ၼႆႉ ပေႃးဝႃႈမေႃယိုဝ်းၵၢင်ႇၶႅၼ်ႇၸိူင်ႉၼၼ် ပိူၼ်ႈဢၢမ်းၼႃႇဝႃႈ။ ပေႃးဝႃႈယွၼ်ႉၼၼ်ၼႆႉ မၼ်းၼႄပိင်ႇၺႃႇယိုဝ်းၵၢင်ႇမၼ်းၼႆႉ ႁဵတ်းၸိူင်ႉၼႆ ၶိုၼ်းၵႂႃႇထၢမ်ၼၢင်းယသေႃး ၸင်ႇတေလႆႈဢႃႈ ၸင်ႇတေလႆႈမေးဢႃႈၼေႃႈ။ ပေႃးမၼ်းယႃႉပိင်ႇၺႃႇယိုဝ်းၵၢင်ႇ မၼ်းလႆႈဢႃႈ ၼၢင်းယသေႃးၼႃႇ။ ဢၼ်ႁဝ်းၶႂ်ႈဝႃႈၼႃႇ ပေႃႈၼၢင်းယသေႃးၶဝ်ၼႆႉ ပဵၼ်ၵူၼ်းတီႈသၢင်ႈမႃး ယွၼ်းၼၼ်ႉၼႃႇ မၼ်းၼမ်ပေႃးႁၼ်ၼၼ်ႉၼေႃႈ ၵေႃႈပေႃးၶႂ်ႈမႅင်ႇလုၵ်ႈမၼ်းၼေႃႈ။ ၵမ်းၼႆႉ ဢဝ်လုၵ်ႈမၼ်းပၼ်မႃး မႃးယူႇလႄႈ လႆႈၶိုၼ်ႈႁၢင်ႈၶိုၼ်ႈႁေႃၸွမ်းၵၼ်ယူႇ ၶၢဝ်းတၢင်း 13 ပီလႄႈ 16 ပီၼႃႇ ဢႃႇယု 16 ၼႃႇ မၼ်းတႄႇၼႃႈႁိူၼ်းလႄႈ တင်းၼၢင်းယသေႃး ၶိုၼ်ႈႁၢင်ႈၶိုၼ်ႈႁေႃ ဢႃႇယု 29 ပီလူး မၼ်းၵႂႃႇတေႃးထႃႉ ၶၢဝ်းတၢင်း 13 ပီလႄႈ ၼေႃႈ။ ဝၼ်းမၼ်းၵႂႃႇတေႃးထႃႉၼႆႉ ၼၢင်းယသေႃးၼႆႉ တိုၵ်ႉၵိူတ်ႇလုၵ်ႈဢွၼ်ႇဝႆႉလႄႈ တိုၵ်ႉပဵၼ်ၼိူဝ်ႉလိူတ်ႈမႂ်ႇလႄႈ ပၢႆႈပဵၼ်လုၵ်ႈမၼ်းယဝ်ႉၵေႃႈ မႃး ၶိင်းသုၵ်းတေႃႇပေႃႈၼၢင်းယသေႃးၼႆႉ ပဵၼ်ၼႃႈပဵၼ် ၸႂ်လမ်ၵူၼ်းယဝ်ႉ ၼေႃႈ။ ပေႃးၼၼ် သိူဝ်ၶဝ်ႈတွင်ႉ ၼေႃႈ ၶၢမ်ႈႁိုဝ်ယူႇၼၼ်ႉလႄႈၼေႃႈ ၼေႃႈ ပဵၼ်ႁဝ်းၵေႃႈ ပႅပ်ႈၸႂ်လမ်ဢႃႈ ဢၼ်ၼႆႉ မၼ်းမွင်ၸႂ်လမ်ဢႃႈ ၸႂ်လမ်ယဝ်ႉၼေႃႈ။ မႃးၸႂ်ယၢမ်းမႃး ဢဝ်တူဝ်ၵႂႃႇၼႆႉၼႃႇ ၼိူဝ်ႉလိူတ်ႈမႂ်ႇၼႆႉ ပၢႆႈပႅတ်ႈႁိုဝ်ၼေႃႈ။ ဢလူဝ်ႇၼၵ်းၵူဝ် ၸႂ်လမ်တေႃႇတေႃႇ ၸႂ်လမ်တေႃႇၵႅမ်ႈၼႆႉၼႃႇ။ ႁဵတ်းၸိူင်ႉၼႆၼႆႉ ဢၼ်ပဵၼ်ပေႃႈၼၢင်းယသေႃးၶဝ်ၼႆႉ ၵႄႇၼၵ်းၼိူဝ်ၽြႃးလွင်းၼႆႉၵေႃႈ ၽြႃးလွင်းၼႆႉ ၶိုၼ်းမႃး ၶိုၼ်းမိူင်းၵပိလဝတ်ႉ ၵႂႃႇမိူင်းၼႆႉ မိူင်းတေႇဝတႁ မိူင်းဢၼ်ပဵၼ်ပေႃႈၸဝ်ႈမၼ်းၵေႃႈ ႁပ်ႉတွၼ်ႈ ၵႄႇၼၵ်း မၼ်းၼႆႉဢႃႈ ပဵၼ်မၼ်းၵေႃႈႁဵတ်းၵႂႃႇ ၵႄႇၼၵ်းၼိူဝ်မၼ်းၼႆႉ လၢတ်ႈၼႆႉၼႆဢေႃႈ ပွင်ႇၼႆႉၼႆဢေႃႈ ၼေႃႈ။ မိူဝ်ႈႁဝ်းပဵၼ်ၸဝ်ႈသၢင်ႇ ႁဝ်းၵႂႃႇတူၺ်း ပိူၼ်ႈႁဵတ်းပွႆးၽီထွင်ႇၸု ၵႃႈတီႈယၢင်ႇၵုင်ႇၼႃႇၼႃႇ။ ႁဝ်းၵႂႃႇတူၺ်းၸၢတ်ႈမၢၼ်ႈ မၼ်းပဵၼ်ၸဝ်ႈသၢင်ႇ ၵႆႉၼႃႇ ၵႂႃႇတူၺ်းပွႆး ၵႂႃႇတူၺ်းၼႆႉ ၵႆႉၵႂႃႇတူၺ်းၵူၼ်းပျၢၵ်ႈၵမ်ႈၼမ်ၼႃႇၼႃႇ တူၺ်းၵူၼ်းပျၢၵ်ႈမၼ်းၼႃႇ ၵူၼ်းပျၢၵ်ႈမၼ်းဝႃႈႁိုဝ်ၼႆ ၶဝ်ဝႃႈႁင်းၵၼ်ၼႃႇၼႃႇ ဢၢႆႈဢိူၺ်း ၼႆဝႃႈ တင်းပေႃႈၸဝ်ႈႁႄႉ တင်းလုၵ်ႈၶူၺ် မႅၼ်ႈၵၼ် ၵႆႉၶဵတ်းၵၼ်။ ပေႃႈၸဝ်ႈဝႃႈ ပေႃးဝႃႈၽိတ်းၵဝ် ပေႃးၼႆ တေလႆႈငႃႈလၢႆးမႃး ၼႆဝႃႈၼႃႇ။ မႃးၽိတ်းပေႃႈၸဝ်ႈၼႆႉ တေတူၵ်းငႃႈလၢႆး ၼႆဝႃႈၼႃႇ။ တွၼ်ႈယဵၼ်း ၼႆဝႃႈၼႃႇ။ ပေႃႈၸဝ်ႈလႃႇလုၵ်ႈၶူၺ်ၵေႃႈ တူၵ်းငႃႈလၢႆးၼႆဝႃႈ။ မႃးတွၼ်ႈၼၼ်ႉၵေႃႈလႄႈ တူၺ်းၼၼ်ႉ ပေႃႈၸဝ်ႈၽြႃး ၽြႃးလွင်းၸဝ်ႈသိတ်ႉထၢတ်ႈၶဝ်ၼၼ်ႉ ၵႂႃႇပဵၼ်ၽြႃးမႃးၵေႃႈ ၸွမ်းလႃႇတီႈၵမ်းၼိုင်ႈမႃးလီၼိုင်ႈ ဝႃႈၼႃႇ။ လႃႇၶဝ်တီႈၼႆႈလႄႈ ဝႃႈ ပေႃႈၸဝ်ႈလႃႇလုၵ်ႈၶူၺ်ၵေႃႈ လႆႈၶႄႈလဵၼ်ႈၶိုၼ်ႈၵႂႃႇငႃႈလၢႆး ႁႃႉ လီတွင်းၵေႃႈ လႆႈၵေႃႈမၼ်းၼေႃႈ။ ၸိုင်ႈဝႃႈ ပုတ်ႉထၵေႃႈ ႁဵတ်းၼၼ်ၼႆႉ ပေႃႈၸဝ်ႈမၼ်းၼႆႉၼႃႇ ၸွမ်းလႃႇၽြႃးပဵၼ်ၸဝ်ႈ တီႈမၼ်းၵိၼ်ၼမ်ၼႃႇ။ ၵမ်းၼၼ်ႉ သုတ်းမႃး ၽြႃးပဵၼ်ၸဝ်ႈဝႃႈ ၼႆဝႃႈ ပေႃႈၸဝ်ႈၵဝ်ၼႆႉတႄႉ ၼေႃႈ မီးဢပျဵတ်ႈတၢင်းၽိတ်းဢၼ်ၵေႃႈ ႁဵတ်းဢႃႇၵႃႇတပတိၶၢတ်ႈ ယဝ်ႉလႄႈ ၸွမ်းလႃႇ ၸွမ်းဝၢတ်ႈ ၸွမ်းၵွင်ႉ ႁဵတ်းၸိူင်ႉၼႆ တီႈၼႆႈ ပေႃးၼႆ ပေႃးထႅင်ႈ 7 ဝၼ်း လိၼ်ၶိုၼ်ႈယဝ်ႉၼႆ ၼႆဝႃႈ။ ၽြႃးလွင်း ၽြႃးပဵၼ်ၸဝ်ႈႁဝ်းဝႃႈ ပေႃႈၸဝ်ႈမၼ်းၼႃႇ ပေႃးထႅင်ႈ 7 ဝၼ်းတႄႉ လိၼ်ၶိုၼ်ႈယဝ်ႉ ၼႆဝႃႈၼႃႇ။ ယွၼ်ႉပိူဝ်ႈ ပၢတ်ႇတုင်းသွမ်းၼၼ်ႉလႄႈၵေႃႈ ၸွမ်းလႃႇၸွမ်းဝႃႈ ၵိၼ်ၼၢပ်ႈ ယွၼ်ႉပိူဝ်ႈ ပဵၼ်လုၵ်ႈမၼ်း ႁဵတ်းၵႂႃႇၼႂ်းထိူၼ်ႇဝႃႈ ပၢႆႈပဵၼ်လုၵ်ႈမၼ်းဝႃႈ ယွၼ်ႉၼၼ် မၼ်းၵိၼ်ၼၢပ်ႈဝႃႈၼႃႇ။ ႁဵတ်းၸိူင်ႉၼႆၶွင်မၼ်း ၶိင်းၵေႃးတမၼႆႉတႄႉ ၼေႃႈ ပၢၵ်ႇယမ်ၵႂၢမ်းၵႃႈတႄႉၼႆ ၼႆဝႃႈၼႃႇ။ ၵူၺ်းၼႃႇ ပဵၼ်ႁိုဝ်ၵေႃႈယဝ်ႉ ၵေႃႈဢၢၼ်းပၼ်မၢၵ်ႇ ၼႆဝႃႈ။ မၼ်းပဵၼ်ပေႃႈၸဝ်ႈၼၼ်ႉၼႃႇ။ ပေႃးဝၼ်း မၼ်းဝႃႈ ပေႃးထႅင်ႈ 7 ဝၼ်းၼႆ ဢဝ်ၼႆႉၵႂႃႇထႅင်ႈ 7 ဝၼ်းၼႆၼၼ်ႉၼႃႇ လိၼ်တေၶိုၼ်ႈၼိူဝ်ၶိင်းၼႆႉ ၼႆဝႃႈ။ ၶိင်းပေႃႈၸဝ်ႈၵဝ်ၼႆႉ ၼႆဝႃႈ ၼေႃႈ ပေႃႈၼၢင်းယသေႃးၵဝ်ၼႆႉ ၼႆၼႃႇ ပဵၼ်ၶုၼ်ႁေႃၶမ်း ၵူၼ်းတေဝတႁႃႉ ၵဝ်တိုၼ်းပၼ်မၢၼ်ႇၼႆဝႃႈ တေယိုဝ်းၶိုၼ်ႈၼႃႇ ၵေႃႈတေၶိုၼ်ႈၵႂႃႇယူႇ ၼိူဝ်ႁေႃၶွင်ပဵၼ်ဢၼ်ၸၼ်ႉၸဵတ်းပုၼ်ႉၼေႃႈ ဝႃႈၼႃႇ။ မၼ်းသင်ႇဝႆႉၵူၼ်းမၼ်း ပေႃးထိုင် 7 ဝၼ်းမႃးၵေႃႈၼႆ မၼ်းၵေႃႈသင်ႇဝႆႉ ဢၼ်ပဵၼ်တပႄးဢၢႆႈမၢႆၶႅင်ႁႅင်း ၽူႈလူင်လၢႆလၢႆၼႆႉ တေဢဝ်ပဵၼ် ပဵၼ်သင်ႇဝၢင်းၽူႈလႂ်ၼႆႉ ၶိုၼ်ႈၵႂႃႇ ဝႆႉဢဝ်ၶိုၼ်ႈၵႂႃႇ ၼေႃႈ။ ပေႃးတေၶဝ်ႈၽၵ်းတူၼႆႉ ၼိုင်ႈၵေႃႉ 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 ဝႆႉဢဝ်ၵႂႃႇ ၸဵတ်းၸၼ်ႉၼႃႇ။ မၼ်းၼႆႉၶိုၼ်ႈၵႂႃႇယူႇႁပ်ႉၼိူဝ် ၸဵတ်းၸၼ်ႉပုၼ်ႉသုတ်းဢႃႈ။ မၼ်းတေႁိုဝ်ၵႂႃႇၼႃႇ ၼႆၼႆႉၶႃႈဝႃႈ ၼေႃႈ။ ၵေႃႈၶၢမ်ႇလူင်းၼႆႉ လူင်းပေႃးဝၼ်းထီႉ 7 ၼႆႉတႄႉ ၼႆဝႃႈၼႃႇ။ မၼ်းၵႂႃႇယူႇဝႆႉၵႃႈ ၸဵတ်းၸၼ်ႉၼိူဝ်ပုၼ်ႉၼႃႇ။ ၶၢမ်ႇဢၢၼ်းလူင်းမႃးဝႃႈ ပၼ်ၵႂၢမ်း ၶိင်းၵေႃးတမမၢၼ်ႇ ၼႆဝႃႈၼႃႇ။ ႁဵတ်းၸိူင်ႉၼႆ လိူင်ႈလႄႈ ဢၼ်ပဵၼ်မႃႉလူင်မၼ်းၼႃႇ မႃႉသိၼ်ႇၶွင် မႃႉမၢင်ႇၵလႃႇလူင်မၼ်း ဢၼ်မၼ်းၶီႇတႃႇသေႇ ႁပ်ႉလွတ်ႈဢၼ်ၼႆႉ ဝၼ်းၼၼ်ႉၼႃႇ ဢၼ်ပဵၼ်မႃႉတူဝ်ၼႆႉ မၼ်းႁဵတ်းၼႃႇ ပေႃးပဵၼ်ႁဵတ်းၸဝ်ႈမုၼ်ယႂ်ႇ ၶုၼ်ႁေႃၶမ်း ၶဝ်ႈဢမ်ႇတိူဝ်ႉလႆႈ ၶဝ်ႈဢမ်ႇႁဵတ်းလႆႈ ၶဝ်ႈဢမ်ႇတီႉလႆႈ ပိူၼ်ႈတၢင်ႇၵေႃႉၸဝ်ႈၵႂႃႇတီႉဢမ်ႇလႆႈ တီႈၼႆႈၼႆႉ မႃႉမၼ်းၼႆႉ လွတ်ႈယဝ်ႉၼႆႉ ဢႅင်ႇၼႂ်းဝၢင်းႁေႃၼႆႉ ၵေႃႉလႂ်ၵႂႃႇယွပ်းၵေႃႈဢမ်ႇလႆႈ ၵေႃႉလႂ်ၵႂႃႇတီႉၵေႃႈဢမ်ႇလႆႈ မၼ်းယူႇၼိူဝ်ၸဵတ်းၸၼ်ႉၼႆႉ ၽီပတႅင်းၼႆႉ မူႇဝႆႉ ဢဝ် ပေႃးမႃႉတူဝ်ၼၼ်ႉၼႆႉ ပေႃးဢမ်ႇၸိုဝ်ႈၵဝ် ၶဝ်ဢမ်ႇတီႉလႆႈၵူၺ်းၼၼ်ႉ ၼႆဝႃႈၼႃႇ။ လိုမ်းဝႃႈၼႃႇ ၵႂၢမ်းဢၼ်မၼ်းပၼ်ၵတိၵေႃႈ ဢၼ်လူင်းလိၼ်ဝႃႈၼႃႇ ဢဝ်လိုမ်းဝႃႈၼႃႇ မႃႉလွတ်ႈၼၼ်ႉၼႃႇ မၼ်းတေလူင်းမႃးတီႈမႃႉဝႃႈ မိူဝ်ႈမၼ်းသင်ႇဝႆႉ ဢၢႆႈမႃႇၶႅင်ႁႅင်းထူၼ်ႈၶဝ် ဢၼ်ပႂ်ႉၽၵ်းတူတႄႉ ပေႃးဝႃႈၵဝ်တေႁႃလူင်းမႃးၼႆ ယွပ်းၵွင်ႈဢွၵ်ႇ ဢဝ်ဢီးၶိုၼ်ႈၼိုင်ႈၼိုင်ႈၼႃႇ ယႃႇပေပၼ်လူင်းၼႆလူး ဝႃႈၼႃႇ ဢမ်ႇၸႂ်ႈၸိူင်ႉၼၼ်ၼႃႇ ၼေႃႈ။ ပေႃးဝႃႈဢွၵ်ႇၽၵ်းတူမႃး ပေႃးၼႆ ယွပ်းၵွင်ႈၵေႃႈ ဢီးလူင်းတႄႉတႄႉၼႃႇ ၽႂ်ၵေႃႈဢီးလူင်း ၵေႃႈဢီးလူင်း ၵေႃႈဢီးလူင်း တေႃႇထိုင်မႃး တိုၼ်းၽူႈလႂ်သၢင်ႇဝၢင်းဢဝ်ၼႃႇ။ ပေႃးတိုၼ်းၽူႈလႂ်သၢင်ႇဝၢင်း ၵေႃႈလႅၼ်ႈလူင်းၵေႃႈ ပေႃးတိုၼ်းၵႂႃႇယဵပ်ႇလိၼ် ပေႃးၼႆၵေႃႈ ယဵပ်ႇၶိုၼ်ႈတႄႉ ပဵၼ်ၸိူင်ႉၼၼ်ၼႃႇ ၼႃႇ။ ယဵပ်ႇၶိုၼ်ႈတၢႆၼႆႉ တူဝ်ၵႂၢမ်းပုတ်ႉထ ပေႃႈၼၢင်းယသေႃးၶဝ်ၼႆႉ ယွၼ်ႉပိူဝ်ႈၵဵၼ်ၼၵ်းၼိူဝ်ၽြႃး ႁႂ်ႈၸွမ်းလႃႇလီလီလႄႈ ၼေႃႈ။ ယွၼ်ႉၼၼ်လႄႈ ဢၼ်ပဵၼ်ဢီႈသင်ၼၼ်ႉၼႃႇ ၵူၼ်းၸၢၵ်ႈၶဝ်ဝႃႈ ၼေႃႈ ပေႃးၵႆႉလၢၼ် လုၵ်ႈၶူၺ်ၵေႃႉၼႆႉတႄႉ ပေႃႈၸဝ်ႈယဵပ်ႇၶိုၼ်ႈၼၼ်ႉၼႆႉ ယႃႇႁႂ်ႈၵႆႉလၢၼ်ၼေႃႈ ၼၢင်းၸဝ်ႈလႃႉ လၢၼ်လုၵ်ႈၶူၺ်ၵေႃႈ ယဵပ်ႇၶိုၼ်ႈလႄႈၼႃႇ ႁႂ်ႈၸွႆႈၼေႃႈ။ တႄႉ ၵူၼ်းပျၢင်ႇၵေႃႈ မေႃတွပ်ႇၵၼ်ၼႃႇ။ ႁဵတ်းၸိူင်ႉၼႆ ႁဝ်းၶႂ်ႈပၼ်ၼႃႈၶႂ်ႈၸႂ်ၼေႃႈ။ ၽြႃးလွင်းၶဝ်ၼႆႉ ၶဝ်ႁဵတ်းတၢင်းလီဢႃႈ လွင်ႈၸႂ် ႁႄႉ ၶဝ်ယူႇၸွမ်းထမ်ႇမဝႆႉ။ မိူဝ်ႈမၼ်းၸုၼ်ႉပႅတ်ႈၼၢင်းယသေႃးၶႃႈ ၸဝ်ႈယႃႇႁုလႃႇပၢင်ၵေႃႈ ဢမ်ႇၸႂ်ႈဝႃႈ ၸုၼ်ႉပႅတ်ႈ ၸင်းႁႂ်ႈပႅတ်ႈၵေႃႈ ဢမ်ႇၸႂ်ႈလူး။ တေၵႂႃႇႁႃတြႃး ယွမ်းပဵၼ် ႁဝ်းဢမ်ႇတၢႆဝႃႈ ၼေႃႈ။ ယွၼ်ႉပိူဝ်ႈတၢင်းပဵၼ် တၢင်းထဝ်ႈ တၢင်းတၢႆၼႆႉ လီၵူဝ်တႄႉတႄႉၼႆ ၸွင်ႇၸႂ်ႈ။ ယွၼ်ႉၼၼ်လႄႈ ၵေႃႈလႄႈ ၵႂႃႇႁႃတြႃး ယွမ်းပဵၼ် ႁဝ်းဢမ်ႇတၢႆၼႆ။ ပေႃးၵႂႃႇႁႃတြႃး ယွမ်းပဵၼ် ႁဝ်းဢမ်ႇတၢႆမႃး ပေႃးၼႆ ၼၢင်းယသေႃးၵေႃႈ ၵေႃႈလႆႈမႃးၵႄႇမႃးၶျွတ်ႈ ၸဝ်ႈယႃႇႁုလႃႇၵေႃႈ မၼ်းတေမႃးၵႄႇမႃးၶျွတ်ႈ ႁႂ်ႈပေႃးဢွၵ်ႇပူၼ်ႉၼေႃႈ ပဵၼ်ႁဝ်းဢမ်ႇတၢႆ ၼေႃႈ ႁႂ်ႈပူၼ်ႉတၢင်းပဵၼ် တၢင်းထဝ်ႈ တၢင်းတၢႆၼၼ်ႉၼႃႇ ၶႂ်ႈဝႃႈ ၼႆႉၼႃႇ တႃႇတေဢွၵ်ႇပူၼ်ႉ လွင်ႈပဵၼ် ၵိူတ်ႇထဝ်ႈပဵၼ်တၢႆၼၼ်ႉ ဢၼ်ၼႆႉ ၽေးဢဝ်ၼႆႉ ယႃႇပေပူၼ်ႉၼေႃႈ ၼႂ်းလေႃးၵႃႉၼႆႉ ဢမ်ႇမီးၽႂ်ပူၼ်ႉလႆႈၼေႃႈ ၼေႃႈ။ ပိင်ႇၺႃႇၼႆႉ ၸႃႉၵေႃႈ ၽႅဝ်မိူင်းလိူင်မိူင်းလၢင် မိူင်းလိူင်မိူင်းလၢဝ် မၼ်းၵေႃႈ ဢမ်ႇပူၼ်ႉလႆႈ ဢမ်ႇပူၼ်ႉလႆႈ။ တၢင်းပဵၼ် တၢင်းထဝ်ႈ တၢင်းတၢႆၼႆႉ ဢမ်ႇပူၼ်ႉလႆႈ။ ပိင်ႇၺႃႇၼႂ်းလေႃးၵႃႉၼႆႉ ၵႆႉၸႃႉ ၵႆႉၸႃႉ ပေႃးဢမ်ႇၸႂ်ႈပိင်ႇၺႃႇလေႃးၵုတ်ႉတရႃႇၼႆႉ ဢမ်ႇပူၼ်ႉလႆႈ ၼေႃႈ။ ယွၼ်ႉၼၼ်လႄႈ မၼ်းၸင်းႁေ ပွႆႇပႅတ်ႈႁေၵႂႃႇၵေႃႈ ဢမ်ႇၸႂ်ႈလူး ၼေႃႈ။ တေၵႂႃႇႁႃတြႃး ယွမ်းပဵၼ် ႁဝ်းဢမ်ႇတၢႆ ပေႃးႁၼ်မႃးၼႆ ၸင်ႇပႆမႃးႁွင်ႉ ၸင်ႇပႆမႃးၸူး ႁႂ်ႈပေႃးပူၼ်ႉ လွင်ႈၵိူတ်ႇထဝ်ႈပဵၼ်တၢႆၼႆႉ မၼ်းဝႆႉၸႂ်ၸိူင်ႉၼႆၵႂႃႇဝႆႉၼႃႇ။ ပေႃႈမၼ်းၼႆႉ ထၢင်ႇၽိတ်းဢိူဝ်ႈ ထၢင်ႇဝႃႈ ၸင်းလုၵ်ႈမၼ်းႁေ ပႅတ်ႈလုၵ်ႈမၼ်းႁေၵႂႃႇၼႆၼၼ်ႉၼႃႇ ပေႃႈၸဝ်ႈၼႆႉ ထၢင်ႇၽိတ်းၸိူင်ႉၼၼ် ၸၢင်ႈပိူၼ်ႈႁၼ်လီၼႃႇ။ ဝႆႉႁေ ဢၼ်ပဵၼ်ၼွင်ႉမၼ်း ပိူၼ်ႈၵႂႃႇပဵၼ်ၽြႃးမႃး ၼွင်ႉၼၢင်းယသေႃးၼႆႉၵေႃႈ မႃးၼုင်ႈသၢင်ႇၵၢၼ်းႁိုဝ် မႃးႁဵတ်းတပႄးၸဝ်ႈၵေႃးတမ ႁဵတ်းၼႆဢိူဝ်ႈ၊ မႃးႁဵတ်းတပႄးၸဝ်ႈၵေႃးတမ ၶွင်ပေႃးပဵၼ်ၵူၼ်းႁဝ်းမိူဝ်ႈလဵဝ်ၼႆႉတႄႉ တႃႇတေၸမ်တူဝ်ၸမ်ၸႂ်ႁဝ်း ဢၼ်တေယူႇႁိမ်းႁဝ်းၼႆႉတႄႉ ပေႃးဢမ်ႇၸႂ်ႈပီႈၸႂ်ႈၼွင်ႉႁဝ်း ပၼ်ၸမ်ၼႆႉ ၶႂ်ႈႁဵတ်းၸိူင်ႉၼၼ်ၼေႃႈ ၼေႃႈ ၵေႃႈၸွင်ႇလႃႈ တႃႇတေၸမ်ႁဝ်းၼႆႉတႄႉၼေႃႈ ပႅတ်ႉသမႅၼ်ႇ ဝႃႈၼၼ်ၼႃႇ တေလႆႈဢဝ်ၵူၼ်းဢၼ်ႁဝ်းယုမ်ႇၸႂ်ၼၼ်ႉၼႆႉ တေမႃးယုမ်ႇၸႂ်ၼၼ်ႉ တူဝ်ၼႆႉၵေႃႈ ၸဝ်ႈၵေႃးတမ ၵႂႃႇပဵၼ်ၽြႃးမႃးၼႆႉ ၽိူၵ်ႇမႃးမိူင်းယႃႇၸၵျူဝ်ႇမႃးမႂ်း ၵႂႃႇဢဝ်ၸဝ်ႈသႃႇရိပုတ်ႉတရႃႇ မႃးႁဵတ်းၽၢႆႇၶႂႃမိုဝ်း၊ ၵႂႃႇဢဝ်ၸဝ်ႈမွၵ်ႉၵလၢၼ်ႇ မႃးႁဵတ်းၽၢႆႇသၢႆႉမိုဝ်း။ ဢၼ်ပဵၼ်ၼွင်ႉၼၢင်းယသေႃးၶဝ် ၸဝ်ႈတေႇဝတၢတ်ႈၶဝ် သင်ၶဝ်ၸိူဝ်းၼၼ်ႉ မဵဝ်း ဢမ်ႇလိူၵ်ႈ ဢမ်ႇဢဝ် ၵႂႃႇဢဝ်ဢၼ်သႅင်ႁဝ်းၼၼ်ႉ။ ၽြႃးလွင်းႁဝ်းၼႆႉပဵၼ် ၽြႃးႁဝ်းၼႆႉပဵၼ်ၶိူဝ်း ၸဝ်ႈၶိူဝ်းၶုၼ်ဢိူဝ်ႈ။ ၸဝ်ႈသႃႇရိပုတ်ႉတရႃႇၶဝ် ၸဝ်ႈမွၵ်ႉၵလၢၼ်ႇၶဝ်ၼႆႉ ၶိူဝ်းၵုမ်ႇငၢႆး ၶိူဝ်းၵေႃႈဢမ်ႇမိူၼ်ၵၼ် ပီႈၼွင်ႉၵေႃႈဢမ်ႇသႅင်ႁၢင်ႈၵၼ် သမ်ႉၵႂႃႇဢဝ် ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇၶဝ် မႃးႁဵတ်းပဵၼ်သၢႆႉၶႂႃ ၵူႈႁဵတ်းယူႇၼႆႉ ပေႃးတေဝႃႈတႄႉတႄႉ ပေႃးႁဵတ်းၵၼ် ၵူႈႁဵတ်းၼႂ်းထူင်ႁွင်ႉၵၼ်လႄႈ ၵူၼ်းမိူဝ်ႈလဵဝ်ၼႆႉ ဝႃႈၼၼ်ၼေႃႈ ၼေႃႈ ပေႃးႁဵတ်းၵေႃႈ ႁဵတ်းၼႂ်းထူင်ႁွင်ႉၵၼ် ပေႃးႁဵတ်းၼႆလူး ၽိူဝ်ႇဢဝ်ပိူၼ်ႈမႃး ဢဝ်ႁွင်ႉၵၼ်ၼႆ ႁဵတ်းၼႆၼၼ်ႉၼႃႇ ၼႆႉ ဢဝ်လုၵ်ႈပီႈႁဝ်းဢိူဝ်ႈ လုၵ်ႈၼႃႉႁဝ်း လုၵ်ႈဢႃႁဝ်းဢိူဝ်ႈ ႁဵတ်းၼႆ ဢၼ်ၸမ်ၸႂ်ၼၼ်ႉဢိူဝ်ႈ တေဝႃႈၼႆ ၵမ်ႈၼမ်ၼႆႉ ၵူၼ်းမိူဝ်ႈလဵဝ်ၼႆႉ ၽြႃးႁဝ်းၼႆႉ ဢမ်ႇၸႂ်ႈၸိူင်ႉၼၼ်ၼႃႇ ၼေႃႈ။ ၸိူဝ်ႉၶိူဝ်းၵေႃႈ ဢမ်ႇၸႂ်ႈၸိူဝ်ႉၶိူဝ်းလဵဝ်ၵၼ်၊ ၼိူဝ်ႉလိူတ်ႈၵေႃႈ ဢမ်ႇၸႂ်ႈဢၼ်လဵဝ်ၵၼ်၊ ႁဝ်းၵႂႃႇဢဝ်ပိူၼ်ႈသြႃႇလႅၵ်ႈလၢႆႈမႃး ႁဵတ်းပဵၼ်သၢႆႉၶႂႃမိုဝ်း ႁဵတ်းၼႆၼႃႇ။ ဢၼ်ပဵၼ်ၼွင်ႉၼၢင်းယသေႃး ၸဝ်ႈတေႇဝတၢတ်ႈၼၼ်ႉ ၸွင်ႇတေၵႄႇၼပ်ႉၼႆ။ ပေႃးပဵၼ်သူ တေၵႄႇၼပ်ႉဝႃႈ ႁႂ်ႈၼုမ်ႇပၼ်မေႃ ၸၵ်းၵႄႇၼပ်ႉယူႇၼႃႇ။ ၼၢင်းၶူတ်ႉဢူဝ်ႈလဵဝ်ဝႃႈ ႁတ်းတၵ်းလႆႈမႃးၼေႃႈ တီႈၵေႃႈလႄႈ တေဢမ်ႇၵႄႇၼပ်ႉ ဢိတ်းၼႂ်းၸႂ်လႄႈၼႃႇ။ ဢေႃႈ ပေႃးတေဝႃႈတႄႉတႄႉ ပေႃးလူဝ်ႇႁဵတ်းၼႂ်းၶွင်ႇ ၵေႃႈလူဝ်ႇႁွင်ႉၵၼ် ႁဵတ်းၼႂ်းၶွင်ႇၵၼ်ၼၼ်ႉၼႃႇၼေႃႈ။ ၼႆႉၵေႃႈ ၵႂႃႇဢဝ်ပိူၼ်ႈမႃးသႂ်ႇၶွင်ႇၵၼ်ယဝ်ႉၼႆႉ ပိူၼ်ႈႁဵတ်းၸိူင်ႉၼႆ။ တေႇဝတၢတ်ႈၼႆႉ ႁၼ်လီလိူဝ်ၽြႃး မိူဝ်ႈပေႃႈမၼ်းၵေႃႈယွၼ်ႉ ၼေႃႈ ၽြႃးလွင်း ယွၼ်ႉၽြႃးၼႆႉလႄႈ ပေႃႈမၼ်းၼႃႇ ယိၼ်းဢိုၼ်ၼၼ်ႉၼႃႇ။ ဢၼ်ၼႆႉၵေႃႈ ပေႃးၵႄႇၼပ်ႉယူႇ ႁဝ်းထၢင်ႇလႄႈ ၼေႃႈ ယွၼ်ႉပိူဝ်ႈပေႃႈမၼ်းၼႆႉ ၸွမ်းလႃႇတိၵ်းတိၵ်းလဵဝ် ဢဝ်လိၼ်ဢိုၼ်ပေႃႈၵႂႃႇ မၼ်းၵေႃႈ မၼ်းၵႄႇၼပ်ႉ။ ၵမ်းၼႆႉ မဵဝ်းဢမ်ႇၸႂ်ႈပီႈၸႂ်ႈၼွင်ႉၵႂႃႇ ဢဝ်ပိူၼ်ႈမႃးႁဵတ်းပဵၼ်သၢႆႉၶႂႃမိုဝ်း ၼေႃႈ။ ဢၼ်ပဵၼ်ၼွင်ႉမေးမၼ်းသေ ဢၼ်ပဵၼ်ၼွင်ႉမေးမၼ်းၼႆႉ ၸမ်ဢူၵ်းၸမ်ၸႂ် ပဵၼ်ၼိူဝ်ႉလိူတ်ႈလဵဝ်ၵၼ်ၼႆႉ ႁမ်ႉဝႃႈ ဢဝ်ႁဵတ်းပဵၼ်သၢႆႉၶႂႃမိုဝ်း ႁမ်ႉၵႂႃႇဝႆႉႁမ်ႉၵႆ ဢဝ်ပိူၼ်ႈမႃးၵႅပ်ႈတူဝ် ဢၼ်ပဵၼ်ၼႃႈ တေႇဝတၢတ်ႈၼႃႇ ၼေႃႈ။ ယွၼ်ႉၼၼ်လႄႈ မၼ်းၵေႃႈႁႃလွၵ်းႁႃလၢႆးမၼ်းၵႂႃႇသေ ႁဵတ်းၼႆ ၵမ်းလိုၼ်းသုတ်းမႃး ၼေႃႈ တေႇဝတၢတ်ႈၼႆႉ ၵႂႃႇလႆႈဢၵျၢင်ႇမၼ်းၼေႃႈ မၼ်းၵႂႃႇပွင်ဢသၢၵ်ႈၵသၢတ်ႈ ၼေႃႈ။ ဢၸႃႇၵသၢၼ်ႇၵေႃႈ မိူဝ်ႈၼၼ်ႉၼႃႇ ဢႃႇယုလႆႈ 56 မွၵ်ႈၼၼ်ႉၵူၺ်းလႄႈ ၼေႃႈ ၽွင်းပၢႆးမူၼ်ႈ ပႆႇပေႃးၵႅၼ်ႇၶႅင်လႄႈ ပႆႇပေႃးႁၼ်ၵႂၢင်ႈလႄႈ ၼေႃႈ ႁဵတ်းၸိူင်ႉၼႆ ၽၢၼ်ႇႁဵတ်း မိူၼ်ၸိူင်ႉၼင်ႇ ၵူၼ်းၵေႃႉႁႂ်ႈဢဝ်ငူးၼႆႉ ပၢတ်ႇဢႅဝ် ပၢတ်ႇၵႅင်ႈ ပၢတ်ႇတၢင်းႁူဝ် ၶဝ်ႈၵႂႃႇၼႂ်းၶၢင်း ဢၼ်ပဵၼ်လုၵ်ႈၶုၼ်ႁေႃၶမ်း ဢၸႃႇၵသၢၼ်ႇၼၼ်ႉၼႃႇ ဢဝ်လုၵ်ႈမၼ်းၵေႃႈၵူဝ်ၼႆ သင်ဝႃႈၼႆ မၼ်းၵေႃႈၵမ်ႈၼမ်သုတ်းမႃးယႂ်ႇၵူဝ်ၼႆ ဢဝ်ၵႂႃႇပဵၼ်တေႇဝတႃႉၵူၺ်း တေႇဝတႃႉၵေႃႈၶႅၼ်ႇၵၼ်ၼၼ်ႉၼေႃႈ မၼ်းမီးၽုင်းတၼ်းၶူဝ်း ယႃႉလႆႈဝၢႆးသၢႆငဝ်း ၽုင်းတၼ်းၶူဝ်းယူႇၼႆႉ တေႇဝတႃႉၼႆႉၵေႃႈ ၶိုၼ်းႁဵတ်းၸိူင်ႉၼႆ ၵေႃႈလႄႈ ဢၸႃႇၵသၢၼ်ႇၼႆႉ ၸိုဝ်ႈယူႇမၼ်းဝႃႈ ဢေႃႈ ၸဝ်ႈတေႇဝတႃႉၶဝ်ၼႆႉ မၼ်းၵူဝ်ယႂ်ႇၵၢင်ႇယႂ်ႇ ၵူဝ်ယႂ်ႇၵႄႈၼွႆႉၼႆဝႃႈ ဢဝ်ငူးပၢတ်ႇႁူဝ်ၶဝ်ႈမႃး ၸိူင်ႉၵူၼ်းပျၢင်ႇယၢင်ႇလႄႈ ၵူဝ်လႆႈၼႃႇ ဢၵျွင်းဢႃႈ တၵ်းၵူဝ်ယႂ်ႇၵႄႈၼွႆႉၼႆႉ တိုၵ်ႉပဵၼ်လုၵ်ႈဢွၼ်ႇဝႆႉလႄႈ ဢသၢၵ်ႈ 16 ဝႆႉလႄႈ ၸူးဢဝ်ယုမ်ႇတေႇဝတႃႉလႄႈ ၶႃၼႆႉတႄႉ ပဵၼ်သြႃႇတၵႃႇယိၼ်းၵၼ်ဢေႃႈ ၵူၼ်းႁဵဝ်ႈဝႃႈ မိူဝ်းလွင်းသွမ်း မိူဝ်းလူႇသွမ်း ၶဝ်ႈၼႆႉ ၽၵ်းဝၢၼ်ႈတီႈတေႇဝတႃႉတႃႇသေႇ ဢၸႃႇၵသၢၼ်ႇၼႆႉ ၼႆၼႆဢေႃႈ။ ၵမ်းၼၼ်ႉ သုတ်းမႃးၵေႃႈမႃး ယူႇၵေႃႈလီၼႃႇ ဝႃႈမၼ်းသၢင်ႈၵေႃႈလႆႈ လႆႈၵႂႃႇဝၢၼ်ႈၵေႃႈ တေထွမ်ႇၼႆၼႃႇ။ ၵမ်းၼၼ်ႉ သုတ်းမႃး သွပ်ႇသႅပ်ႇၵေႃႈလႆႈ မႃးၵေႃႇမႃးၼၼ်ႉၼႃႇ မႃးသွပ်ႇသႅပ်ႇၵေႃႈ ဢၸႃႇၵသၢၼ်ႇဢိူၺ်း မႂ်းတူၺ်း မႂ်းပေႃႈသူၵေႃႈ တိုၵ်ႉမႃးတိုၵ်ႉၶႅမ်ႉ၊ မိူဝ်ႈလႂ်ပေႃႈသူတၢႆ မႂ်းဢွၵ်ႇၵႂႃႇလႄႈ ၶိုၼ်ႈႁၢင်ႈၶိုၼ်ႈႁေႃၼႆ မႂ်းၵေႃႈထဝ်ႈၼႆဝႃႈၼႃႇ။ တၼ်းလႆႈၸၢင်ႈဝႃႈ သိုဝ်ႈသိုဝ်ႈၵူၼ်းၵူၼ်းၼႆဝႃႈၼေႃႈ။ မႂ်းၵေႃႈဢဝ်ပေႃႈမႂ်းတၢႆ ႁဵတ်းၸဝ်ႈႁဵတ်းၶုၼ်ၼႃႇဢိူဝ်ႈ၊ ၵဝ်ၵေႃႈတေဢဝ်ၽြႃးတၢႆ ၽြႃးဢိူဝ်ႈ ဝႃႈၼႆ ၶႃသွင်ၵေႃႉ ဢၸႃႇၵသၢၼ်ႇ ၵူႈၵေႃႉလႄႈ ပႆႇႁူႉႁၢင်ႈႁူႉဝူၼ်ႉ ပႆႇမေႃဝူၼ်ႉၼႃႈဝူၼ်ႉလင်လႄႈ ဢၢတ်ႇၸႃႇတေၼေႃႈ ၼေႃႈ ပေႃးၼႆၵေႃႈ ၼေႃႈ တိုၵ်ႉမႃးတိုၵ်ႉယၢမ်းၼႆႉ ၼၼ်ႉၵေႃႈ ဢဝ်ထဝ်ႈဢိတ်းမၼ်း ဢႃႇမႃႇဢႃႇၽွင်ႇမႃးၼႆၵေႃႈ ၵေႃႈဢသၢၵ်ႈမႃး 30 ဝႃႇ ဢၶိင်ႇ 30 မိူင်းၵူၼ်းၼႆႉ မၼ်းၵေႃႈလႆႈၸၢင်ႈၵၼ်ယူႇၼႆၼၼ်ႉၼႃႇၼေႃႈ။ ၵႂႃႇယူႇၵႂၢမ်းတေႇဝတႃႇယဝ်ႉ မၼ်းၵေႃႈ မၼ်းသုတ်းမႃး ဢဝ်မိတ်ႈထႅမ်ၽႃႇတီႈၶေႃးယဝ်ႉ ဢဝ်ၵိူဝ်ထုပ်ႉႁေ ႁၢင်ႈၽႆး တူၵ်းၵေႃႈတၢႆဢႃႈ။ ၼႆႉႁဵတ်းတီႈပေႃႈမၼ်းၼႃႇ။ ဢၸႃႇၵသၢၼ်ႇၼႆႉၼႃႇ ပဵၼ်ၵၢၼ်ၵုသူဝ်ႇႁႃႉ ဢၵုသူဝ်ႇ၊ ပဵၼ်ထမ်ႇမႁႃႉ ဢထမ်ႇမ၊ ဢထမ်ႇမ ၶႂ်ႈလႆႈႁၢင်ႈ ၶႂ်ႈလႆႈႁေႃ ႁဵတ်းၸိူင်ႉၼႆဢႃႈ လေႃးၽ လီၵူဝ်ဢႃႈ။ ၸွင်ႇၸႂ်ႈ ၵႂႃႇထွမ်ႇၵႂၢမ်းတေႇဝတႃႇဢႃႈ။ တေႇဝတႃႇၵေႃႈ မၼ်းတေဢဝ်ၽြႃးတၢႆ တေႁဵတ်းၽြႃးဢႃႈ။ ၽြႃးပဵၼ်ၸဝ်ႈယူႇလွႆၵိတ်ႉသၵုၵ်ႉ မၼ်းၼႆႉ ၵႂႃႇယူႇတႂ်ႈလိူဝ် ဢဝ်မႆႉႁိၼ်ဢွၵ်ႇမႃး မႃးၵၢင်ဝႆႉဢိူဝ်ႈ။ ပေႃးၽြႃးပဵၼ်ၸဝ်ႈမႃးတုင်းသွမ်း မၼ်းလဵပ်ႈမၼ်းၵိၼ်လွႆၼႆႉ ၵိၼ်မႆႉႁိၼ်သႂ်ႇၽြႃးပဵၼ်ၸဝ်ႈဢႃႈ။ ဢၼ်မၢင်တၢႆယဝ်ႉ ႁဵတ်းၽြႃးဝႃႈ ၵူၺ်းၼႃႇ ဢမ်ႇၸွင်ႇတၢႆ တၢႆ ၽြႃးပဵၼ်ၸဝ်ႈၼႆႉ ပိူၼ်ႈဢဝ်တၢႆၵေႃႈ တိုၵ်ႉတၢႆလႆႈဝႃႈ။ ၵူၺ်းၼႃႇ ဢၼ်ပဵၼ်ၸၢၵ်ႈမႃးႁိၼ်ဢွၼ်ႇ ဢဵတ်းၼိူဝ်ႉမႃးတိူဝ်ႉ ၵေႃႈပဵၼ်ၽြႃးပဵၼ်ၸဝ်ႈ ၸမ်ႉလိူတ်ႈၵႂႃႇတီႈ ပဵၼ်ၸိူင်ႉၼၼ်ၵႂႃႇၼႃႇ။ ၵမ်းၼၼ်ႉ သုတ်းမႃး မႂ်း ၽႂ်ၵေႃႈႁဵတ်းလႆႈၵေႃႈ မႂ်းဢဝ်မူႇပေႃႇႁဵဝ်ႈလႄႈၼေႃႈ၊ ဢဝ်မူႇပေႃႇၼႆႉၼႃႇ တေႇဝတႃႇၵေႃႈ ပဵၼ်ၼၼ်မီးၼႆဢေႃႈ။ ၼၼ်ႉၵေႃႈ ၽြႃးပဵၼ်ၸဝ်ႈတႄႉ ၵႂႃႇယွမ်းႁႂ်ႈမၢင်တၢႆၼႆတႄႉ ႁဵတ်းၵေႃႈ ၼေႃႈ။ မႂ်းႁဵတ်းၸိူင်ႉၼႆတႄႉ မႂ်းယိၼ်းတီႈဢိုၼ်ႇမႂ်း တေႇဝတႃႇၼႆႉ ၼႆဝႃႈ။ ႁူဝ်ပေႃႈမၼ်းၵေႃႈ ယိၼ်းတီႈဢိုၼ်ႇၼေႃႈ။ ၶိင်းတေႃးဝပုတ်ႉထ လၢၼ်ၵူၺ်း တီႈဢိုၼ်ႇ ဢိုၼ်ႇတႄႉၼႃႇ။ ၼႆႉၵေႃႈ တေႇဝတႃႇ မႂ်းဢဝ်မႆႉႁိၼ် သိုင်ႈလူင်းမႃး ၵိၼ်လူင်းမႃးၼေႃႈ။ ၸၢၵ်ႈမႆႉႁိၼ်ဝႃႈ ဢၼ်ဝၢင်းႁႂ်ႈမႃး မႃးတိူဝ်ႉ ပဵၼ်ၽြႃးပဵၼ်ၸဝ်ႈ ၸမ်ႉလိူတ်ႈၵႂႃႇ။ ၽြႃးပဵၼ်ၸဝ်ႈ တေႇဝတႃႇၵေႃႈ မႃးႁဵတ်းၸိူင်ႉၼၼ်လႄႈ ၵမ်းၼႆႉ တေမႃးႁဵတ်းၸိူင်ႉၼႆၼေႃႈ။ မၼ်းယႃႇပေႁဵတ်းလွင်ႈလီၼႆႉ လၢတ်ႈၵၼ်ႁႂ်ႈၵေႃႈဢမ်ႇလႆႈ။ ၽြႃးၶဝ်တႄႉ ႁၢမ်ႈဢဝ်လွင်ႈလီ ႁဵတ်းလွင်ႈလီ၊ ၶဝ်ၼႆႉ ဢမ်ႇၶိုင်လွင်ႈႁၢႆႉ ၶိုင်ဢထမ်ႇမဢဝ်။ ပိူၼ်ႈပဵၼ်ၽြႃးၼေႃႈ ၼၼ်ႉပိူၼ်ႈလႆႈသၢင်ႈပႃႇရမီႇႁေ ပိူၼ်ႈၵျၢင်ႉပိူၼ်ႈၵမ်ႁေ ပိူၼ်ႈၸင်ႇပဵၼ်ၼႃႇ။ မၼ်းၼႆႉ ႁၢမ်ႈၸႂ်ႈဢထမ်ႇမၵႂႃႇၸူၼ်ဢဝ်ဝႆႉ ၼေႃႈ။ ပေႃးမိူၼ်ၸိူင်ႉမိူင်းႁဝ်းမိူဝ်ႈလဵဝ်ၼႆႉၼႃႇ ထမ်ႇမတႃႇၼႆႉ ၸူၼ်ဢဝ် ၼေႃႈ၊ ပဵၼ်ႁႃႉၼႆ ပဵၼ်ဝႆႉၵေႃႈ ၼေႃႈ။ မၼ်းပႆႇမွၵ်ႇႁႂ်ႈၼႃႇ ထမ်ႇမတႃႇ ႁဵတ်းတပႄးလူးၼႆႉဢေႃႈ လၢႆပဵၼ်ထမ်ႇမတႃႇၵေႃႈ လႆႈထွမ်ႇၼႃႇ။ ၽႂ်လိူၵ်ႈၵႂႃႇယဝ်ႉၼေႃႈ။ ပေႃးလႆႈဝႃႈ တဵင်ႈထမ်ႇမတႃႇၼေႃႈ ၼႂ်းပေႃးဝႃႈ တူၺ်းမိူင်းဢမေႇရိၵၢၼ်ႇၶဝ်ၼႆႉ ၵူၼ်းလိူၵ်ႈမႄးၼမ်ၼႆႉ မၼ်းပေႉၸွင်ႇလႆႈၶိုၼ်ႈၼၼ်ႉၸိူင်ႉၼႆ။ ၼႂ်းတႄႉ ဢမ်ႇၸႂ်ႈ မႄးဢဝ်လႅဝ်းငၢႆၶိုၼ်ႈ ထမ်ႇမတႃႇ ႁဵတ်းၸိူင်ႉၼႆ။ ဢၼ်ၼႆႉ ၸွမ်းတြႃး ဢမ်ႇၸွမ်းတြႃး ဢမ်ႇၸွမ်းတြႃးၼေႃႈ။ ဢၵုသူဝ်ႇ ဢထမ်ႇမ ႁဵတ်းဝတ်ႉ ပဵၼ်ႁႃႉလႄႈ ပဵၼ်ယူႇ ဢၼ်ပဵၼ်ၼႆႉ ပိူၼ်ႈၼႃႇ ယၢၼ်ႇသုင်ၸွင်ႇၼမ်။ ၼမ် ငၢႆႈၵူၺ်းၼေႃႈ။ ပဵၼ်ၸိူင်ႉၼႆဢႃႈ။ ဢထမ်ႇမၼႆႉ မၼ်းၵႂႃႇတၢင်းလီၼႆႉၼႃႇ။ တေႇဝတၢတ်ႈၵေႃႈ ႁဵတ်းၸိူင်ႉၼႆၼႃႇ။ ယူႇၵမ်းၼိုင်ႈ ၸိုင်မႃး ၽြႃးပဵၼ်ၸဝ်ႈတႄႉ ၸွမ်းတႅပ်ႇ ၸွမ်းတွပ်ႇ ၸွမ်းတႅၼ်းႁၼ် ငၢႆႈၵူၺ်း။ မၼ်းႁႃလိူင်ႈႁႃလၢႆး တႃႇတေမၢင်ၽြႃးပဵၼ်ၸဝ်ႈတႄႉ ႁႂ်ႈၵူႈလၢႆးဢႃႈ။ ၵမ်းၼိုင်ႈ သုတ်းမႃးၵေႃႈ ပွႆႇၸၢင်ႉမႃးလဝ်ႈ မႃးႁႂ်ႈမႃးယဵပ်ႇၽြႃးပဵၼ်ၸဝ်ႈၼႆႉၵေႃႈ ႁဵတ်းႁိုဝ်လႃႇ။ သမ်ႉၸွင်ႇယဵပ်ႇလႆႈ။ ၸၢင်ႉမႃးလဝ်ႈ မႃးပေႃးထိုင်ၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈ သူင်ႇမဵတ်ႉတႃႇပၼ်ၼႆၵေႃႈ မႂ်းဢဝ်ၵူၼ်းဢွၼ်ႇမူႇယၢမ်းၼႆလႄႈ ဢဝ်ၸွတ်ႇၵႂႃႇ လွတ်ႈၵႂႃႇ ႁဵတ်းၸိူင်ႉၼႆဢႃႈ။ ၽီမၢင်ၵေႃႉဢမ်ႇလႆႈဢႃႈ။ ၵမ်းၼိုင်ႈ သုတ်းမႃး မႃးၶၢႆႉၵိူင်းသင်ႇၶႃႇ သင်ႇၶႃႇၸိူဝ်းဢၼ်တၢင်းႁူႉပႆႇၼမ် တၢင်းႁၼ်ပႆႇၵႂၢင်ႈၸိူဝ်းၼၼ်ႉ မၼ်းမႃးၽေႃးယဝ်ႉလႄႈ ၼေႃႈ သင်ႇၶႃႇယၢမ်းၶဝ်ၼႆႉ ႁႂ်ႈၵိၼ်သၢၵ်ႈလွတ်ႈလၢႆလၢႆ ၼႆဝႃႈ မႃးယွၼ်းတီႈၽြႃးပဵၼ်ၸဝ်ႈ ပိူၼ်ႈႁဵတ်း တေႇဝတႃႇ ႁဵတ်းၸိူဝ်းၶႂ်ႈၵိၼ်ၼိူဝ်ႉၵိၼ်ပႃ ၶႂ်ႈၵိၼ်လႄႈ ၸၢင်ႈပဵၼ်ဢၼ်လႃႇ ၼႆဝႃႈၼႃႇ။ ၸိူဝ်းၶႂ်ႈၵိၼ် ၶႂ်ႈၵိၼ်သၢၵ်ႈလွတ်ႈၵေႃႈ ပွႆႇပိူၼ်ႈၵိၼ်ၼႄႇ ပိူၼ်ႈႁဵတ်းၸိူင်ႉၼၼ်ၼႆ ယူႇၵမ်းၼႆႉ သင်ႇၶႃႇယၢမ်းၶဝ်ၼႆႉ ဢၼ်သင်ႇၵၢၼ်းၼႆႉ တၵႃႇၶဝ်လူႇ ယႃႇႁႂ်ႈၶဝ်လူႇ ႁႂ်ႈၵႂႃႇႁႃၵဵပ်းဢဝ် သင်ႇၵၢၼ်းပၼ်ႇသၵု ဢၼ်ပိူၼ်ႈၸုၼ်ႉပႅတ်ႈ ၸွမ်းၵွင်ယူႇၵွင်ယုမ်ႇ ၸွမ်းပႃႇၸႃႉသၢင်းၶျၢင်း ၸိူဝ်းၼၼ်ႉ ႁဵတ်းၼုင်ႈဢဝ်ၼႆဢေႃႈ။ ၽြႃးပဵၼ်ၸဝ်ႈ ပိူၼ်ႈႁဵတ်း တေႇဝတႃႇ ၼႆဝႃႈ ၸိူဝ်းဢၼ်ၶႂ်ႈၼုင်ႈသင်ႇၵၢၼ်းပၼ်ႇသၵု ၸိူဝ်းၼၼ်ႉၵေႃႈ ႁႂ်ႈပိူၼ်ႈၼုင်ႈလႄႈ ၸိူဝ်းဢမ်ႇၶႂ်ႈၼုင်ႈၼႆၵေႃႈ တၵႃႇၶဝ်လူႇသင်ႇၵၢၼ်းၼၼ်ႉၵေႃႈ ႁႂ်ႈလူႇၶၢမ်ႇၼိုင်ႈၵေႃႈ မၼ်းပဵၼ်သင်လေႃႈ ၼႆဝႃႈ ၼႆၵေႃႈ ဢမ်ႇၶွၼ်ႈ ၼေႃႈ။ သင်ႇၶႃႇယၢမ်းၶဝ်ၼႆႉ ယၢမ်းၶဝ်ယူႇၼႂ်းၵၢၼ်ၼႂ်းၵျွင်း ဢၼ်တၵႃႇၶဝ်လူႇၼႆႉ ႁႂ်ႈယူႇၸွမ်းတူၼ်ႈမႆႉဢဝ် ငဝ်ႈမႆႉဢဝ် ဢဝ်တူၼ်ႈမႆႉတူၼ်ႈတွၵ်ႇ ႁဵတ်းၵၢၼ်ႁဵတ်းၵျွင်း ယူႇၵႂႃႇၸိူင်ႉၼၼ်ဢေႃႈ။ ၽြႃးပဵၼ်ၸဝ်ႈ ႁဵတ်းၼၼ် ၶဝ်တိၺႃႇလႄႈ ဢၢႆႈပိူၼ်ႈႁဵတ်းလႄႈ တေႇဝတႃႇၼႆဝႃႈၼႃႇ။ ၸိူဝ်းဢၼ်ၶႂ်ႈယူႇ ႁဝ်းမႆႉႁူမ်ႈတွၵ်ႇၵေႃႈယူႇလႄႈ ၸိူဝ်းဢၼ်ၶႂ်ႈယူႇၼႂ်းၵၢၼ်ၼႂ်းၵျွင်း ႁႂ်ႈပိူၼ်ႈယူႇလႄႈ မၼ်းပဵၼ်သင်ၼႆဝႃႈ မၼ်းယႃႇပေႁဵတ်းၼႆၵေႃႈ ဢမ်ႇလႆႈဢႃႈ။ ၵမ်းလိုၼ်းသုတ်းမႃး မႃးယွၼ်းယုမ်ႉပဵၼ်လႆႈဢႃႈၼႆ ႁဵတ်းၸိူင်ႉၼႆဢႃႈ ၼေႃႈ။ ၶဝ်ႈသွမ်းၼႆၵေႃႈ ႁႂ်ႈၵႂႃႇတုင်းသွမ်းၵိၼ်ဢဝ် ၼေႃႈ။ မႃးတၵႃႇမႃးလူႇမႃးလွင်းၸိူဝ်းၼၼ်ႉ ယႃႇႁႂ်ႈၶဝ်ၵိၼ်။ ၼႆၵေႃႈ ၸဝ်ႈႁဝ်းပိင်ႇၺႃႇလႄႈ ဢၢႆႈပိူၼ်ႈႁဵတ်း တေႇဝတႃႇၼႆႉၼေႃႈ။ ၸိူဝ်းၶႂ်ႈတုင်းသွမ်းၵိၼ်ၵေႃႈ တုင်းၵိၼ်လႆႈယူႇ၊ ၸိူဝ်းတၵႃႇမႃးၵေႃႈ ၵိၼ်ယူႇ၊ ႁဵတ်းမႃးၵပ်းသွမ်းၵပ်းပၢၼ်း မႃးလူႇမႃးတၢၼ်း ၸိူဝ်းပီႈၼွင်ႉပၢင်ႇလႅင်းၶဝ် မိူဝ်ႈၼႆႉၵေႃႈ ဢဝ်လႄႈ ႁပ်ႉၶၢမ်ႇႁႂ်ႈသုမ်းလႄႈ ပဵၼ်သင်ဝႃႈ ၶႃႈၸဝ်ႈဝႃႈၼေႃႈ။ ဢူဝ်း ၵေႃႉၼႆႉတႄႉ တေႇဝတႃႇၼႃႇ ၸဝ်ႈၵေႃးတမၼႆႉ ပဵၼ်ၼၼ်ၼႆ မီးၼႆသေႃးၼႃႇ ၵေႃႈတေႃႇၵေႃႉၼႆႉၵေႃႈ ႁဝ်းၼႆႉတႄႉ ႁဵတ်းၸိူင်ႉၼႆၸိူင်ႉၼႆ ပိူၼ်ႈၸင်ႇဢၢမ်း ၸင်ႇၵျႃႉႁဵတ်းၼၼ်ၼႃႇ။ ႁဵတ်းၸိူင်ႉၼႆ ဢၼ်ပဵၼ်ရႁၢၼ်းဢွၼ်ႇၶဝ် 500 ပႃးၼႆႉ ၵႂႃႇယူႇၵႂၢမ်းတေႇဝတႃႇ တေသွင်ႇသွင်ၵူၼ်းဢဝ်ၼႃႇ။ ဢဝ်ပဵၼ်သွင်ၵိူင်ႇမၼ်းဢဝ် ၵႂႃႇႁဵတ်းၽြႃးဢဝ်မၼ်းဢဝ် တေႇဝတႃႇၼႃႇ။ တပႄးၵေႃႈ ၵႂႃႇၸွမ်း 500 ပႃးၼႆႉ ဢၼ်ပႃးဢၼ်တိုၵ်ႉမႃးၼုင်ႈသင်ႇၵၢၼ်းၼႆႉ တၢင်းႁူႉပႆႇပေႃးၼမ်ၸိူင်ႉၼၼ်ၼႃႇ။ ႁဵတ်းၸိူင်ႉၼၼ်ၼႆ ပႃးၵႂႃႇ မၼ်းဢဝ်ၵႂႃႇႁဵတ်းၽြႃးဢဝ်မၼ်းဢဝ် ၼႃႇ ဢၼ်ၽၢႆႇၵိူင်းသင်ႇၶႃႇၼၼ်ႉၼႃႇ သင်ႇၶပိတၵၵၢင်ႇမၼ်းၼႃႇ ဢၼ်ၼႆႉ ဢၼ်ပႅတ်ႈၼႆႉယႂ်ႇၼႃႇ။ ပေႃးႁဵတ်းၸိူင်ႉၼၼ်ယဝ်ႉ ပေႃးၼႆၵေႃႈ ၵဝ်မႂ်း ၼေႃႈ ၸဝ်ႈၽြႃးပဵၼ်ၸဝ်ႈ လၢတ်ႈၸဝ်ႈသႃႇရိပုတ်ႉတရႃႇၶဝ် ၸဝ်ႈမွၵ်ႉၵလၢၼ်ႇၶဝ် ၶိူဝ်းသွင်ၵေႃႉ ဢဝ်တၢင်ႇပုၼ်ႈၽွၼ်းၼႆႉ ၵႂႃႇၸွမ်းႁွင်ႉမႃးလူး ရႁၢၼ်းဢွၼ်ႇၶဝ် ဢၼ်ပႃးၸွမ်းတေႇဝတႃႇၼၼ်ႉ တၢင်းႁူႉပႆႇၼမ် တၢင်းႁၼ်ပႆႇထူၼ်ႈ ၶဝ်ထၢင်ႇဢထၢင်ႇယႂ်ႇ တေႇဝတႃႇႁႂ်ႈၵႂႃႇၸွမ်း ၼႆဝႃႈၼႃႇ။ တူၺ်းၵႂႃႇ တူၺ်းႁႂ်ႈၵႂႃႇႁေႃးမႃးလႄႈ ၼႆဝႃႈၼေႃႈ။ ဢိင်ၸႂ်ၶဝ် ပေႃးၶဝ်ပႆတၢင်းၽိတ်း ၶဝ်တေၵႂႃႇငရၢႆးလႄႈ မဵဝ်းလိၼ်တီႈဢိုၼ်ႇမဵဝ်းၼၼ်ႉၼႃႇ ၵႂႃႇၸွမ်းတေႇဝတႃႇၼႆႉ ၼႆႉ ယွၼ်ႉၼၼ်လႄႈ ၸဝ်ႈသႃႇရိပုတ်ႉတရႃႇၶဝ် ၸဝ်ႈမွၵ်ႉၵလၢၼ်ႇၶဝ် ပေႃးပတ်ႉဢွၵ်ႇၵႂႃႇ ပေႃးၵႂႃႇပေႃးၼႆၶွင်ၼေႃႈ မၼ်းဝႃႈၼႆ ၼႆႉ သႃႇရိပုတ်ႉတရႃႇၵေႃႈမႃး မွၵ်ႉၵလၢၼ်ႇၵေႃႈမႃး တေမႃးႁႂ်ႈပိၵ်ႇသၢႆႉၽႃမိုဝ်းၵေႃႈၼႆ ၼႆဝႃႈၼႃႇ။ မၼ်းၼႆႉ ၼင်ႇၼိူဝ်ပလၢင်ႇႁေ ငၢမ်းဢဝ်ၼေႃႈ ႁဵတ်းၽြႃးၶွင်မၼ်းၼႃႇ ၼေႃႈ။ ပေႃးဝႃႈ ၸဝ်ႈသႃႇရိပုတ်ႉတရႃႇၵေႃႈမႃး မႃး သႃႇရိပုတ်ႉတရႃႇ မႃးယူႇၽၢႆႇၶႂႃၵေႃႈ ဢေႈ ၼႆၵေႃႈ မၼ်းၵေႃႈ ပတိယူႇၼေႃႈၼႃႇ။ မွၵ်ႉၵလၢၼ်ႇ မႃးယူႇၽၢႆႇၼႆႉ ႁဵတ်းၼႆ ၼေႃႈ ၵဝ်ၵေႃႈ ဢႅမ်ႈၵူၼ်ႈဢွၵ်ႇမႃးၼႆဝႃႈ ၵေႃႈလႄႈၵႂႃႇႁွင်ႉၸၢင်ႈၶဝ်ၵေႃႈ ၵႂႃႇၽတ်းၼႆႉ ၵေႃႈလႄႈၵႂႃႇလိူၵ်ႈ ၼေႃႈ ၶိူဝ်းသွင်ပႃးတူၺ်းတူၺ်းႁေ ႁေႃးတြႃးလႆႈၼႃႇ ၼႆဝႃႈ ပၼ်ဢေႃးဝႃႇတ ၸဝ်ႈၸၢင်ႈဢွၼ်ႇၶဝ်ၵႂႃႇလႄႈ ၼႆဝႃႈ မၼ်းၼႆႉၵႂႃႇလိုဝ်ႈၼႆႉ ပေႃးမၼ်းၵႂႃႇလိုဝ်ႈၵႂႃႇ ၶၢတ်ႇတၢင်းမိပ်ႇတၢင်းမိူဝ်ႈၼႆၵေႃႈ ၸဝ်ႈသႃႇရိပုတ်ႉတရႃႇၶဝ် ၸဝ်ႈမွၵ်ႉၵလၢၼ်ႇ ႁေႃးတြႃး ပေႃးႁေႃးတြႃးၵေႃႈၼႆ မၼ်းယႃႇႁၼ်ဢွၼ်ႇ ၶဝ်ၸိူဝ်းၼႆႉ ၸူးပွင်ႇၸႂ်ၵႂႃႇယဝ်ႉ မိူဝ်ႈသွင်ႇၸွမ်းၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇၶဝ် မိူဝ်းယဝ်ႉၼႃႇ ၽိူဝ်ႇၼွၼ်းလပ်းသႅပ်ႇၼႆႉ တိုၼ်ႇမႃးၵေႃႈ ပဵၼ်ပီႈဢဝ်လႄႈ လုၵ်ႈၼွင်ႉၵေႃႈပဵၼ် ပၢႆႈမူတ်းဢဝ် ပိူၼ်ႈဢွၼ်ၵၼ်ပၢႆႈမူတ်းဢဝ် ပိူၼ်ႈႁူႉဝႃႈ ဢၼ်လႂ်ၽိတ်း ဢၼ်လႂ်ထုၵ်ႇၼႆၼႃႇ။ မိူဝ်းၵႂႃႇ ၽိူဝ်ႇတိုၼ်ႇမႃး မိူဝ်ႈတပႄးဢဝ်ၵႂႃႇလႄႈၼႆႉ မႅဝ်းၵေႃႈ သွင်ႇမူတ်းဢဝ်ဢႃႈ ၵႂႃႇၸွမ်းၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၵလၢၼ်ႇၶဝ် မူတ်းဢဝ် ပိူၼ်ႈပၢႆႈမူတ်းဢဝ်ၼႆႉ လိူတ်ႇမႆႈဢဝ်ၼႃႇ ၵမ်းၼႆႉ လိူတ်ႇမႆႈဢႃႈ ၽၢၵ်ႇဢွၵ်ႇလိူတ်ႈဢဝ်ၼႆႉ ၵမ်းၼႆႉ ပေႃးလိူတ်ႇၼႃႇ ဢႃႇလႃႇၼႆႉ ပဵၼ်ဢႃႈ ၼႂ်းဢူၵ်းၼႂ်းၸႂ်ၼႆႉ မႆႈႁႅင်းၼႃႇ ၼေႃႈ ၽၢၵ်ႇဢွၵ်ႇလိူတ်ႇ ႁဵတ်းၸိူင်ႉၼႆ လိူတ်ႇလိူတ်ႇမႆႈမႆႈ ယူႇလႆႈၵိၼ်လႆႈ ၼေႃႈ ယွၼ်းမႃးၵူႈမိူဝ်ႈၵူႈဝၼ်း။ ပေႃးၼႆတႄႉ ၵေႃႈလႆႈၽိတ်းဢႃႈ ၵေႃႈလႆႈၽိတ်းဢႃႈ။ ပေႃးဢမ်ႇၵႂႃႇတွင်းၵၢၼ်တၢၼ်ႇတေႃး ဢၼ်ပဵၼ်ပီႈၶူၺ်ၵေႃႈ လႆႈဢမ်ႇပွင်ႇၼႆ ၼႆ မၼ်းၵေႃႈႁူႉတူဝ်တီႈပိူၼ်ႈၽိတ်းဢဝ်ၼႃႇၼႃႇ။ ၵမ်းလိုၼ်းသုတ်းမႃး ဢၼ်ပဵၼ်တပႄး ၵေႃႉသွင်ၵေႃႉ ဢၼ်ၵုမ်ႇႁိမ်းမၼ်း ဢၼ်ၼိမ်ၼိမ်ၼူမ်ၼူမ်ၼၼ်ႉၼႃႇ ဢဝ်မၼ်းသႂ်ႇၼိူဝ်ၵူႇႁေ ငၢမ်းဢဝ်ၼႆၵေႃႈ ႁၢမ်းလူင်းၵႂႃႇ မိူဝ်းၵႂႃႇမိူင်းသႃႇဝတ်ႉထိမိူင်း။ ပေႃးဝႃႈႁဵၼ်းၶၢဝ်ႇဝႃႈၼႆၵေႃႈ ၸဝ်ႈဢႃႇၼၼ်ႇတႃႇၵေႃႈ လၢတ်ႈၽြႃးပဵၼ်ၸဝ်ႈ ၽြႃးပဵၼ်ၸဝ်ႈၶႃႈ ၼႆဝႃႈၼေႃႈ။ ဢၼ်ပဵၼ်ၼွင်ႉၸဝ်ႈႁဝ်း ၸဝ်ႈတေႇဝတႃႇ တေမႃးၵၼ်ႇတေႃး ဝူၼ်ႇၶျႃႉတွင်းပၢၼ်ႇတၢင်း ဢပျၢတ်ႈတၢင်းၽိတ်းမၼ်း တီႈၽြႃးပဵၼ်ၸဝ်ႈႁဝ်းဝႃႈ ဢူဝ်း မၼ်းမႃးထိုင်ၵဝ်လႆႈယဝ်ႉဝႃႈ ၼႆဝႃႈ။ ၶူင်းၵၢမ်ႇၵုသူဝ်ႇပႃႇရမီႇ တႃႇတေဝႆႈၽြႃးၼႆႉ မၼ်းမီးယဝ်ႉဝႃႈ တေႇဝတႃႇၼၼ်ႉ တေဢိုၼ်ႇၼိူဝ်မႃးႁူႉၼႆဝႃႈၼႃႇ။ ပေႃးမႃးၸမ်ဢဝ်ၶႃႈၼႆႉ ပေႃးတေၶဝ်ႈဝဵင်းဢဝ်ၶႃႈၼႆႉၼႆႉ ပေႃးၸမ် ၸွမ်းၸေႇတဝုၼ်ႇမႃးလွႆးလွႆးၶႃႈၼႆႉ မၼ်းထိုင်ၵဝ်လႆႈ မၼ်းမႃးလႆႈၼႆဝႃႈ ၽြႃးပဵၼ်ၸဝ်ႈဝႃႈ။ ပေႃးႁဵတ်းၸိူင်ႉၼႆ မႃးထိုင်တၢင်းၼမ်ႉၼွင်ၼႆႉ သူဢဝ်ၵဝ်ၶိုၼ်းၵမ်းၼိုင်ႈဢေႃႈ ၼႆဝႃႈ။ ၵေႃႈလႆႈလူင်း သုၵ်ႈတူဝ်သီၵိၼ်းၶဝ် ဢၢပ်ႇၼမ်ႉဢၢပ်ႇၼွင် ဢီႈၼႃႈမႃးၼႆ ၸင်ႇလႆႈၵႂႃႇၵၼ်ႇတေႃးၸဝ်ႈၵႂႃႇ ၼႆဝႃႈ။ ပေႃးၶဝ်မႃးတမ်းမႃးၼႆ ပေႃးတိၼ်ယၢင်ႈလူင်းၵႂႃႇ ပိူၼ်ႈၵေႃႈႁဵၼ်းဢိုၼ်ယဝ်ႉၼႃႇ။ ၸွင်ႇၸၢင်ႈလႆႈဢၢပ်ႇၼမ်ႉၼွင် ၸဝ်ႈတေႇဝတႃႇၼၼ်ႉၼႃႇ ႁဵၼ်းဢိုၼ်ၵႂႃႇ တင်းပေႃႈတင်းလုၵ်ႈၶႃႈၼႆႉ ၽိတ်း ၸွင်ႇၸႂ်ႈ ၵေႃႈႁဵတ်းၸိူင်ႉၼႆ။ ပေႃးဝႃႈၸွမ်းဢထမ်ႇမ ပိူၼ်ႈၼႆႉ ၸွင်ႇၵႂႃႇတၢင်းလီ။ ဢၸႃႇတသၢတ်ႈၵေႃႈ ယွၼ်ႉပိူဝ်ႈဢဝ်ပေႃႈမၼ်းတၢႆၼႃႇ ၸွင်ႇၸႂ်ပဵၼ်လီ ဢမ်ႇလီယဝ်ႉ ၵမ်းၼႆႉ ၼွၼ်းၵေႃႈဢမ်ႇလႆႈ လဵပ်ႈၵေႃႈဢမ်ႇလႆႈ ၼႆ ဢဝ်ႁဵတ်းၸိူင်ႉၼၼ်ယဝ်ႉ ၵမ်းၼႆႉ သုတ်းမႃးတၢႆ။ တေႇဝတႃႇၼႆႉ ပဵၼ်ၵူၼ်းလဵဝ်ၵႂႃႇ ဢဝ်ဝိၸိငရၢႆး ဢၼ်ပဵၼ်ဢၸႃႇတသၢတ်ႈၼႆႉ တၢႆယဝ်ႉလႄႈ ၵႂႃႇလေႃးႁၵုမ်ႇတီႇငရၢႆး ၵႂႃႇၶႃႈ လူင်းၵႂႃႇငရၢႆးတင်းသွင်ၵေႃႉ လီၵူဝ်ၼေႃႈ။ ပေႃးဢွၵ်ႇၼွၵ်ႈထမ်ႇမ တေတုၵ်ႉၶၵူႈၸၢတ်ႈၼႃႇ။ ၶႃႈၵေႃႈ ပေႃးလႆႈဢွၵ်ႇၼွၵ်ႈထမ်ႇမၵႂႃႇၼႆၼႆႉ ၼေႃႈ။ ဢၼ်ပဵၼ်ၽြႃးပဵၼ်ၸဝ်ႈၶဝ် လုၵ်ႈၼွင်ႉတပႄး ၸိူဝ်းၼၼ်ႉတႄႉ ၶဝ်ပိူၼ်ႈၵႂႃႇၸွမ်းထမ်ႇမဝႆႉလႄႈၼႆႉ ဢွၼ်ၵၼ်ၶဝ်ႈမႃးၽူဝ်ႇၼိပ်ႉပၢၼ်ႇၵႂႃႇမူတ်းယဝ်ႉ။ ၵူၼ်းၵႂႃႇၸွမ်းထမ်ႇမလႄႈ ဢထမ်ႇမၼႆႉ ၸွင်ႇမိူၼ်ၵၼ်။ ၼၼ်ႉဢေႃႈ ၼေႃႈ။ ဢထမ်ႇမေႃး ၼိရယံ ၼေႇတိ ဝႃႈ။ ဢထမ်ႇမၼႆႉ ပေႃးႁဝ်းၸွမ်းၼႆ လႆႈၵႂႃႇမိူင်းငရၢႆးဢေႃႈ။ ထမ်ႇမေႃး ပႃႇပေႇတိ သုၵတေႇ။ ပေႃးႁဝ်းၵႂႃႇၸွမ်းထမ်ႇမ ပေႃးၼႆတႄႉ လႆႈၵႂႃႇႁွတ်ႈၽဝ ၸၢတ်ႈၵူၼ်းပၢၼ်ၽီ တီႈလီတီႈမျၢတ်ႈ ၸၢတ်ႈသိူဝ်းၸၢတ်ႈသႃႇ ၼၼ်ႉၵေႃႈ ၶဝ်ႈမႃးၽူဝ်ႇၼိပ်ႉပၢၼ်ႇ ၼႆ ၽြႃးပဵၼ်ၸဝ်ႈႁေႃးမႃး ၵႃႇထႃႇပႃႇလိ ဢၼ်မိူဝ်ႈၵႆႈၼၼ်ႉၼေႃႈ။ ယွၼ်ႉၼၼ်လႄႈ သူၸဝ်ႈႁဝ်းၵႃႈႁဝ်းသူႁဝ်းလီ ပေႃးဝႃႈႁဝ်းတေႁဵတ်းၵၢၼ်ဢၼ်လီဢၼ်ၵေႃႈၼႆ ပဵၼ်ထမ်ႇမႁႃႇ ဢထမ်ႇမႁႃႇ လွင်ႈၽဵင်ႇပဵင်း ၽဵင်ႇပဵင်းႁႃႇ ၼႆ ႁဝ်းလူဝ်ႇထတ်း ဢဝ်ၸႂ် ပေႃးႁဝ်းထတ်းတူၺ်း ပေႃးဝႃႈမၼ်းၸိုဝ်ႈထမ်ႇမ ပဵၼ်ဢထမ်ႇမၼႆၵေႃႈၼႆ ယႃႇပေၸွမ်းမၼ်းၼႃႇ။ မဵဝ်းၼႆႉ မၼ်းၵေႃႈၵႆႉၵႂႃႇႁဵတ်းသၢၵ်ႈသေႇၵေႃႈ ၼႆႉၼႃႇ။ ၽူႈမၼ်းမႅၼ်ႈၼႆၵေႃႈ မၼ်းႁဵတ်းသၢၵ်ႈသေႇၵေႃႈ မၼ်းၸႂ်ႈလၢတ်ႈၵၼ်ၵေႃႈ ဢိတ်းၼိုင်ႈၼႆႉ ပၼ်ၵေႃႈ ၵႃႈလႆႈပၼ်မႃး ၵႃႈႁိုဝ်ၵႃႈႁိုဝ် ဝႃႈၼႆၼေႃႈ။ ဢၼ်လႆႈလႅပ်ႈၵႃႈႁိုဝ်ၼႃႇ ၵႃႈလႆႈမႃး လႆႈမႃး ပဵၼ်ၼိုင်ႈလႆႈယၢပ်ႇဝႃႈ ၼေႃႈ။ တေပဵၼ်ၸိူင်ႉၼၼ်ၼေႃႈ။ ယွၼ်ႉၼၼ်လႄႈ ဢၼ်ၼႆႉႁဝ်းလူဝ်ႇၽၢင်ႉၼေႃႈ။ မိူၼ်ၸိူင်ႉၸဝ်ႈတႃႇၼႃႉႁဝ်း ၶဝ်မႃးႁဵတ်းၵၢၼ်ၵုသူဝ်ႇၼႆႉၼႆႉ ပဵၼ်ထမ်ႇမ ပဵၼ်ၵုသူဝ်ႇ၊ ဢထမ်ႇမ ပဵၼ်ဢၵုသူဝ်ႇ။ ဢၵုသူဝ်ႇၼႆႉ ပၼ်လွင်ႈလီ ပၼ်တၢင်းတုၵ်ႉၶ ၸၢတ်ႈၼႆႉၸၢတ်ႈၼႃႈ ၸၢတ်ႈၵူႈပၢၼ်။ ပေႃးပဵၼ်ၵုသူဝ်ႇ ပေႃးပဵၼ်ထမ်ႇမၼႆ ၸၢတ်ႈၼႆႉၵေႃႈ လႆႈလီလႆႈပဵၼ် ၵတ်းယဵၼ်ၶျၢမ်းသႃႇ၊ ၸၢတ်ႈၼႃႈၸၢတ်ႈလင်မႃးၵေႃႈ လႆႈလီလႆႈပဵၼ် ၵတ်းယဵၼ်ၶျၢမ်းသႃႇ။ တေႃႇပေႃးၶဝ်ႈမႃး ၶဝ်ႈၽူဝ်ႇၶဝ်ႈၼိပ်ႉပၢၼ်ႇ ၸိူင်ႉၼင်ႇ ၽြႃးရႁၼ်းတႃႇ ဢရိယႃႇၶဝ်ၸဝ်ႈၼၼ်ႉဢေႃႈ။ ပေႃးပဵၼ်ထမ်ႇမၼႃႇ ယွၼ်ႉၼၼ်လႄႈ သူၵေႃႈ ႁႃးသြႃႇတၵႃႇ သြႃႇတပႄး ၸွမ်းၼင်ႇၽြႃးပဵၼ်ၸဝ်ႈႁဝ်းလၢတ်ႈမႃး ထမ်ႇမလႄႈ ဢထမ်ႇမ သွင်ဢၼ်ၼႆႉ ဢထမ်ႇမၼႆႉ ဢွၼ်ၵႂႃႇမႃးၼႃႇႁေ ဢၼ်ပဵၼ်ထမ်ႇမၼၼ်ႉ ဢွၼ်ၵႂႃႇ သုၵတိ တီႈလီတီႈမျၢတ်ႈ ၸၢတ်ႈသိူဝ်းၸၢတ်ႈသႃႇ ၼႆ။ ဢွၼ်ႁဝ်းႁဵတ်းထမ်ႇမ ၽြႃးပဵၼ်ၸဝ်ႈၵေႃႈ ဢွၼ်ႁဝ်းၸွမ်းထမ်ႇမ ဢွၼ်ႁဝ်းႁဵတ်းထမ်ႇမ ၼေႃႈ။ ပႃႇၼႃႇတိပႃႇ ယႃႇပေသတ်းဢသၢၵ်ႈပိူၼ်ႈတၢႆ၊ ဢတိၼ်ႇၼႃႇ ၶူဝ်းလၢႆပိူၼ်ႈၵေႃႈ ယႃႇပေလၵ်ႉၵၢၼ်ၼႆသူး၊ ဢၼ်ပဵၼ်ၼႃႈႁိူၼ်းတႃယေးပိူၼ်ႈၵေႃႈ ယႃႇပေၵႂႃႇၵဝ်းမုသႃႇ လွင်ႈၸိုဝ်ႈၸႂ်ႈ လွင်ႈလိၼ်ႇလွင်ႈလႅၼ်ၵေႃႈ ယႃႇပေပႅတ်ႉ ယႃႇပေလႅၼ် ယႃႇပေလၢတ်ႈ။ သုရႃႇမေႇရယ လွင်ႈၵိၼ်လဝ်ႈၵိၼ်ယႃႈ မႃးမႃးယွင်ႇယွင်ႇ ဢမ်ႇႁူႉတူဝ်ႁၢင်ႈ ၸွင်ႇၸွင်ႇမႃးမႃး မဵဝ်းၼၼ်ႉၵေႃႈ ယႃႇပေႁဵတ်းၼႆၸိူင်ႉၼႆ ၼေႃႈ။ ပေႃးဝႃႈႁဝ်းႁဵတ်းၵေႃႈ ၼႂ်းၸၢတ်ႈၼႆႉၵေႃႈ လႆႈလီလႆႈပဵၼ် ၵတ်းယဵၼ်ၶျၢမ်းသႃႇ ၸၢတ်ႈၼႃႈၸၢတ်ႈလင်မႃးၵေႃႈ လႆႈလီလႆႈပဵၼ် ၵတ်းယဵၼ်ၶျၢမ်းသႃႇ ၼႆ ၽြႃးပဵၼ်ၸဝ်ႈႁဝ်းဝႃႈၼေႃႈ။ ၽြႃးပဵၼ်ၸဝ်ႈဢွၼ်ႁဝ်းပႆတၢင်းလီ။ ဢွၼ်ႁဝ်းၶိုၼ်ႈတၢင်းၼိူဝ် ဢွၼ်ၸွမ်းထမ်ႇမ ဢွၼ်ၸွမ်းၵုသူဝ်ႇ ၼေႃႈ။ ဢၼ်ပဵၼ်ၵူၼ်းမိူၵ်ႈၶဝ် ၵူၼ်းႁၢႆႉ ၵူၼ်းပိဝ် ၵူၼ်းတၼ်ၶဝ် ဢွၼ်ၵႂႃႇၸွမ်းဢထမ်ႇမ ဢွၼ်ၵႂႃႇၸွမ်းဢၵုသူဝ်ႇ။ ပေႃးႁဝ်းပႆတၢင်းၽိတ်း ပေႃးႁဝ်းၸွမ်းတၢင်းၽိတ်း ပေႃးၼႆၵေႃႈ ႁဝ်းတေတုၵ်ႉၶ ၸၢတ်ႈၼႆႉၸၢတ်ႈၼႃႈ ပေႃးတၢႆၼႆ တေၵႂႃႇငရၢႆးၼႃႇ။ ၼင်ႇႁိုဝ်တေၵႂႃႇငရၢႆးၼႃႇ ၼႆ ၸဝ်ႈထႃႇၼ ၸဝ်ႈယႃႇ ၽူႈၸဝ်ႈႁဝ်းၶဝ် မီးၸႂ်လီ သီၸႂ်မျၢတ်ႈယဝ်ႉလႄႈ ဢွၼ်ၵၼ်မႃးႁဵတ်းၵၢၼ်ၵုသူဝ်ႇ မိူဝ်ႈၸဝ်ႉဝၼ်းမိူဝ်ႈၼႆႉၼႆႉ ႁႂ်ႈပဵၼ်ဢၼ်ၵမ်ႉဢၼ်ၵႅမ် ဢၼ်ထႅမ်ဢၼ်ၸွႆႈ တႃႇလႆႈမၵ်ႉၺၢၼ်ႇ ၽူဝ်ႇၺၢၼ်ႇ ၼိပ်ႉပၢၼ်ႇ တီႈၵတ်းတီႈယဵၼ် တီႈဢၼ်ဢမ်ႇမီးၽေးမီးၶဵၼ်ၼၼ်ႉသေၵမ်း လူၺ်ႈတႃႇ ၽိုၵ်းၵႃႈၸူဝ်ႈၵႃႈ ပႆႇလႆႈၶဝ်ႈဢတိတ်ႉ ဝႃႈတီႈၼႆႈ ဢယႃႇၼိပ်ႉပၢၼ်ႇ ယင်းတိုၵ်ႉသူင်ႇသၢၼ်ၶိုၼ်ႈလွင်ႈ ၼႂ်းႁွင်ႈ 31 ၽုင်ၼႆႉ ယႃႇႁႂ်ႈလႆႈထူပ်းထိုင်လွင်ႈၸၢတ်ႈ ပုတ်ႉထသႅင်သၼ်ႇ လႆႈၸွမ်းႁူႉ ၵႃႈပဵၼ်ပွင်းမုင်ႈမင်ႇၵလႃႇ ၶျၢမ်းသႃႇလၢႆပိူၼ်ႈ ႁႂ်ႈလႆႈပဵၼ်ၵူၼ်းၸေးသွၼ် ယႃႇႁႂ်ႈယႃႇယွတ်ႇၵိုတ်းလူၺ်ႈၼွႆႇ တီႈၸဵမ်တီႈတူဝ် တီႈၶိင်းတီႈႁိူၼ်း တီႈႁဵတ်းလွတ်ႈႁဵတ်းၶေႃးယၢမ်းမႃး မင်ႇၵလႃႇလၢႆလွင်ႈမဵဝ်း တၵ်းတူဝ်ၶိုၼ်ႈၼႂ်ဝၼ်း တူဝ်လႆႈၸႂ်ၵတ်းၸိုၼ်ႈယဵၼ်ၶျၢမ်း လီဢုပၼ်ႇၸၢတ်ႈတၢင်း ဝတ်ႉယၢမ်းသဵင်ႈ သုတ်း